ယႃႇ သမုတ်ႉတိသင်ႇၶႃႇ ၵႅၼ်ႇၸဝ်ႈမျၢတ်ႈၵဝ်ႈပႃး မႃးပွင်ၵၼ် 24 ပႃးလႄႈ တၢင်းဢၼ် ၵုၼႃႇ ဢၼၼ်ႇတႃႇ ၵုင်ႇပေႃႈမႄႈႁဝ်းၵျေးၸူး သြႃႇၸဝ်ႈၵျေးၸူး တူၼ်ၶူးၸဝ်ႈၵဵင်းသဵင်ႈ ၵုင်ႇၸဝ်ႈ ငဝ်းၸဝ်ႈ ဢူးၸဝ်ႈ မုၼ်ၸဝ်ႈ ၵျေးၸူးၸဝ်ႈ ဢၼၼ်ႇတေႃး ဢၼၼ်ႇတႁႃႈပႃး တူဝ်ၶႃႈတင်းသဵင်ႈ ၵေႃႈယၢမ်ႈ ၶုပ်းဝႆႈသေလႄႈ ပၢင်းတၢင်ႇၼိူဝ်ႁူဝ် တီႈၶႃႈယဝ်ႉဢေႃႈ။ သႃႇထု သႃႇထု သႃႇထု။ ၵဝ်ၶႃႈၼႆႉလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပေႃႈမႄႈႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သြႃႇႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပီႈၼွင်ႉႁဝ်းၶႃႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉႁိူၼ်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽီပႂ်ႉဝၢၼ်ႈမိူင်းႁဝ်းလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ သတ်ႉတဝႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၸႂ်တင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်ထၢင်ႇၸႅင်ႈတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ပုၵ်ႉၵူဝ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ တူဝ်မီးၶၼ်ႇထႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈယိင်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိုဝ်းပၼ်မဵတ်ႉတႃႇ ၽူႈၸၢႆးတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်ႇလၢင်း မႆႈၸႂ်ၵၢင်ႈ လွတ်ႈတၢင်းလွင်ႈတုၵ်ႉၶႃႇ။ ႁဝ်းၶႃႈၸူမ်း သိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဢရိယႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ပုထုၸိၼ်ႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၽီတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၵူၼ်းတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ဝိၼိပႃႇတိၵႃႇ ဢသုရႃႇတင်းသဵင်ႈလႄႈ ၶမ်ႈဝၼ်းၼႆႉ တူဝ်ၸႂ်ႁႂ်ႈသိူဝ်းသႃႇ ၽေးယၢၼ်သၢင်းလၢင်း မႆႈၸႂ်ၵၢင်ႉ လွတ်ႈတၢင်းလွင်ႈတုၵ်ႉၶႃႇ ႁဝ်းၶႃႈၸုမ်းသိူဝ်း မူၼ်ႈၸႂ်သိူဝ်း ယိုၼ်ႈမိူဝ်းပၼ်မႅတ်ႉတႃႇ ၼင်ႇၵႃႇဝႃႈမႃး 12 ပႃး ထူပ်းၺႃးၶေႃႈမႅတ်ႉတႃႇ သၢၵ်ႈယၢဝ်းၽေးၵၢင်ႉ ႁႂ်ႈသၢင်းလၢင်း ႁွတ်ႈတၢင်းၼိပ်ႉပုတႃႇ လႆႈမိူဝ်းသိူဝ်းယဝ်ႉ သၢင်ႈၼိမ်သဝ်း ၸိုင်ႈၶဝ်ႈၼိပ်ႉပႃႇၼႃႇ။ သႃႇထု သႃႇထု သႃႇထု။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇဝႆႉဝၢင်း ၵူႈၶုၼ်ၼၢင်း ႁႂ်ႈၵၢင်ႉလွတ်ႈတၢင်းပဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ မဵတ်ႉတႃႇသႂ်ႁဝ်း ႁူမ်ႈႁွမ်းပဝ်း ႁႂ်ႈသဝ်းလွတ်ႈၽေးၶဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ သတ်ႉတဝႃႇတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ၸဝ်ႈတႃႇၼတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ ဝေႇယႃႇဝိတ်ႉသတင်းသဵင်ႈ ႁႂ်ႈမူၼ်ႈသိူဝ်း တွၼ်းတိူဝ်းၸိုၼ်ႈၵတ်းယဵၼ်။ တႃႇႁႂ်ႈမေႃလူ မီးႁူလူဝ်ႇမေႃထွမ်ႇ မီးသူပ်းလူဝ်ႇမေႃလၢတ်ႈ ယႃႇပရမၢတ်ႈပိူၼ်ႈမဝ်မၢင် မီးငိုၼ်းဢမ်ႇၶၢၼ်ႉ မီးၵၢၼ်ဢမ်ႇၵူၼ်ႈ မီးငိုၼ်းၸႂ်ၼုမ်ႇ ၶဝ်ႈၵုမ်ႇၸႂ်လူၼ်ႉ မီးမိူဝ်ႈလႂ်ၸၢင်ႈပၼ် ပေႃးႁၼ်ယႃႇပေယွၼ်ႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီႇသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈၸႃႇၵ ၸႅၵ်ႇမႅင်ႇၽႄ ပဵၼ်ၶူင်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ပိုၼ်ၽႄလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ တေပဵၼ်ၽွၼ်းလီၽွၼ်းၵျႃႉ လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ဢမ်ႇလႆႈဝိၼ်ႇၵွင်လင်ပႅတ်ႈ လီၸင်းလီၸၢၼ်ႈ လီဝူၺ်ႇလီၸင်းလီၸၢၼ်ႈ တေႃႇၽႃႇသႃႇ သႃႇသၼႃႇ ၽိင်ႈထုင်းၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈသေလႄႈ ဢမ်ႇလႆႈပွႆႇပလၢင်ႇ ပဵၼ်ယုၵ်ႉယၢၵ်ႈ ယိူဝ်ႇယၢႆႇပၢႆႈပႅတ်ႈၵႂႃႇတၢင်းၼႃႈသေလႄႈ လီၸင်းလီၸၢၼ်ႈ တေႃႇၸိူဝ်ႉၶိူဝ်းတႆး ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ၽိတ်ႈမွၵ်ႇလၢတ်ႈ ၵူႈၸဝ်ႈၵူႈပႃး ႁႂ်ႈလႆႈမီးတၢင်းၵျိူဝ်းၸႃး ႁၢင်ႈႁႅၼ်းၵႃႇယ ႁႂ်ႈမူတ်းသႂ် ၸႂ်ႁႂ်ႈၸႅတ်ႈၸႅင်ႈ ႁပ်ႉၶၢမ်ႇတုင်းသုင်းသွင်ႇဢဝ် တၢင်းႁိူဝ်ႈလႅင်းပၢင်ႇ ၶေႃႈဢေႃးဝႃႇတတြႃး ဝၼ်းသိၼ်ဝၼ်းၽြႃးၼင်ႇၼႆ ဝႆႈၽြႃးၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်သေလႄႈ ထပ်ႈထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ် ၵျိူဝ်းၸႃးၵျၢင်ႉလီၵမ်လီ တီႈၽဵဝ်ႈသဵၼ်ႈတၢင်း တႃႇတီႈတေလႆႈႁဵတ်းႁၢင်ႈသၢင်ႈပွင်ဝႆႉ ၼႂ်းပၢၼ်ၵူၼ်းၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်သေလႄႈ ထွမ်ႇတဵဝ်းငဝ်း တေႃႇထိုင်ပၢႆ သျႄးပၼ်ၼမ်ၼမ် ဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ပိၼ်ႇၸသီႇလႁႃႈပႃးၸွမ်းၵၼ် ၵမ်းမႃးႁူပ်ႉထူပ်းထိုင်ၺႃးၵၼ်ထႅင်ႈၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ ၼင်ႇၵႃႈတူဝ်ႁဵတ်းသုၵ်ႈဝႃႈ ယႂ်ႇၵႅၼ်ႇပဵၼ်ၵၢမ်ႇ တုၸရိူၵ်ႈ ၶိုၼ်ႈမိူၵ်ႈလမ်းလင် မဝ်ၸၢင်ႇမဝ်ၸႅတ်ႈ ဢပျတ်ႈလၢႆမဵဝ်း ၶုၵ်းၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင် ပွၵ်ႈသၢမ် ၶဝ်ႈၶုပ်ႉၶဝ်ႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယံ တၼ်ႇတေႃး ဝေႇတိၵႃႇ ၼင်ႇဢၼ်ဢၵျူဝ်းႁဝ်းၶႃႈ လႆႈမႃးၵူမ်ႈၼႃႈ ယုၵ်ႉမိုဝ်းၶိုၼ်ႈ တၢင်ႇတၢင်းၶႂၢင်သီႇသဵင်ႈ ပုၼ်ႇတေႇ ၼမေႃး ယင်းၵၼ်ႇတေႃးဝႆႉၼႆႉ ၸၢတ်ႈလႂ်ပၢၼ်လႂ်သေၵေႃႈ ႁႂ်ႈလႆႈလွတ်ႈသၢင်းၵၢင်းသေ ဢပႄႇသီႇပိူင် ၵပ်းသၢမ်ပိူင် ဢလၢပ်ႈဢပျၢတ်ႈပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႇသၼတြႃးႁႃႈပိူင် ၸိူဝ်းၼၼ်ႉသေလႄႈ တၢၼ်ႇၼႂ်းၸၢတ်ႈသုတ်းၸၢတ်ႈသဵင်ႈ ဝၼ်းလိုၼ်းမိူဝ်းၼႃႈၼၼ်ႉ ႁႂ်ႈလႆႈ သၼ်ႇတြႃး မၵ်ႉတြႃး ၽူဝ်ႇတြႃး ၼိပ်ႉပၢၼ်ႇတြႃး မျၢတ်ႈၼၼ်ႉသေၵမ်း လူးၶႃႈၼေႃႈ။ သႃႇထု သႃႇထု သႃႇထု။ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တုတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ တတိယမ်ႇပိ ဢႁံ ၽၼ်ႇတေႇ တိသရၼေၼ သႁ ပိၼ်ႇၸသီႇလံ ထမ်ႇမံ ယႃႇၸႃႇမိ ဢၼုၵ်ႉၵႁံ ၵတွႃႇ သီႇလံ တေႇထ မေႇ ၽၼ်ႇတေႇ။ ဢႃႇမ ၽၼ်ႇတေႇ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ တုတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တုတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တုတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ တတိယမ်ႇပိ ပုတ်ႉထံ သရၼံ ၵၸ်ႉသႃႇမိ။ တတိယမ်ႇပိ ထမ်ႇမံ သရၼံ ၵၸ်ႉသႃႇမိ။ တတိယမ်ႇပိ သင်ႇၶံ သရၼံ ၵၸ်ႉသႃႇမိ။ ဢႃႇမ ၽၼ်ႇတေႇ။ ပႃႇၼႃႇတိပႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢတိၼ်ႇၼတႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ၵႃႇမေႇသု မိတ်ႉသႃႇၸႃႇရႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ သုရႃႇမေႇရယ မၸ်ႉၸပမႃႇတထႃႇၼႃႇ ဝေႇရမၼီႇ သိၵ်ႉၶႃႇပတံ သမႃႇတိယႃႇမိ။ ဢႃႇမ ၽၼ်ႇတေႇ။ သႃႇထု သႃႇထု သႃႇထုၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၶႃႇရဝ ၵုမ်ႈၶွမ်းၼွမ်းဝႆႈ ယွၼ်းပတ်ႉတႃႇ သႃႇထု ဢၼုမေႃးတၼႃႇ ၸွမ်းၸဵမ်မၼ်း တႃႇၼလီ သီႇလမျၢတ်ႈ ၽႃႇဝၼႃႇမျၢတ်ႈ တၢင်းၵျၢင်ႉလီၵမ်လီ ပႃႇရမီႇ တီႈလႆႈႁဵတ်းႁၢင်ႈသၢင်ႈ ပွင်ၶိုင်ပွင် ၼႂ်းဝၼ်းသိၼ်ဝၼ်းၽြႃး ၵျူဝ်းၸႃး ႁူပ်ႉထူပ်းထိုင်ၺႃးဝၼ်း သွၵ်ႉၵျႃႇ ဝၼ်းသုၵ်း တီႈ 8 ၼႂ်းလိူၼ် 12 မႂ်ႇၶိုၼ်ႈ 8 ၶမ်ႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ဢၼုမေႃးတၼႃႇ သႃႇထု ၸွမ်းၸိူဝ်ႉၸႃႉ ၵျူဝ်းၸႃး ဝႆႈၽြႃး ႁပ်ႉၶၢမ်ႇ တုင်းသုင်းသွင်ႇ ထပ်ႈထႅင်ႈဢဝ် ပိၼ်ႇၸသီႇလႁႃႈပႃး ၵျူဝ်းၸႃး သၢင်ႈတႃႇၼ သီႇလ ၽႃႇဝၼႃႇ ႁႂ်ႈမီးသိၼ် ႁႂ်ႈမီးသမႃႇထိ ႁႂ်ႈမီးပိင်ႇၺႃႇ တႃႇယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇ ႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၸိူဝ်ႉၸႃႉ လႆႈၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ ထွမ်ႇငိၼ်း လူတူၺ်း ၽတ်းႁေႃးမႅၼ်ႈ ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်ၼၼ်ႉၵေႃႈ ၶႅၼ်းတေႃႈ ႁႂ်ႈပီႈၼွင်ႉႁဝ်းၶႃႈ ႁူပ်ႉထူပ်းတၢင်းႁိူဝ်ႈႁိူင်းပိူင်းသႂ်ၶမ်ႈၼႂ် ႁႂ်ႈမီးၵႃႇယ ဝၸီႇ မၼေႃးၵမ်ႇ တီႈမူတ်းသႂ်ၸႂ်တႄႉၸၢင်ႇ တၢင်းလႅင်းပၢင်ႇ တီႈၵုသူဝ်ႇၽွၼ်းလီ ပႃႇရမီႇ ႁဵတ်းႁၢင်ႈသၢင်ႈပွင်မႃး ၸၢတ်ႈလႂ်ပၢၼ်လႂ် မျႃႉထွၵ်ႈမျွၵ်ႈပၼ် ႁႂ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ႁူပ်ႉထူပ်းတၢင်းယူႇလီ ႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၶေႃႈယွၼ်းသူးတွင်းတိူင်ႇ တီႈလႆႈႁဵတ်းႁၢင်ႈသၢင်ႈပွင် ၸၢတ်ႈလႂ်ပၢၼ်လႂ် ဢၼ်ဝႃႈၼၼ်ႉ ႁူပ်ႉထူပ်းထိုင်ၺႃး ၸႂ်ႉၸၢမ်ႇႁပ်ႉၶၢမ်ႇဢဝ် ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၼမ်းဢုပ်ႇၵႂၢမ်းတၢင်းလၢတ်ႈ သူပ်းမေႃဢႃႇၼႃႇမေႃယုမ်ႉ ၼပ်ႉယမ်တေႃႇၵၼ် တင်းၽူဝ်တင်းမေး တင်းၼႃႈႁိူၼ်းတႃယေး ၸိူဝ်ႉၶိူဝ်းလဵဝ် ၽႃႇသႃႇလဵဝ်ၵၼ် ၵူၼ်းၼင်ႇၵၼ် ၼပ်ႉယမ်မဵတ်ႉတႃႇဢီးလူတေႃႇၵၼ်သေလႄႈ ယူႇၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈပီႈၼွင်ႉတႆးႁဝ်း ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈ။ ဢၼုမေႃးတၼႃႇသႃႇထုၸွမ်း ၸဝ်ႈတႃႇၼၵထိင်ႇပႃး ပီႈၼွင်ႉႁဝ်းၶႃႈ။ ဢၼုမေႃးတၼႃႇသႃႇထုၸွမ်း ၸိူဝ်းၸႃႉလႆႈယိူၼ်ႉၼိူဝ်ႉယိူၼ်ႉပႃ ဝႄႈတၢင်းမိူၵ်ႈတၢင်းလိူင် လႆႈၵိၼ်တတ်းတတ်း လုတ်ႉဢမ်ႇဝႃႈ ဢုပ်ႉဢမ်ႇဝႃႈ ဢွင်ႇၽိတ်ႈပၢင်းဢဝ် တၢင်းလႅင်းပၢင်ႇ ထွင်ႇပိူင်းပၼ် မၼေႃးၵမ်ႇ တူဝ်ၽႂ်ၸႂ်မၼ်း ၼႂ်းဝၼ်းသိၼ်ဝၼ်းၽြႃး ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၵူမ်ႈၵွမ်ႈၼွမ်းဝႆႈဢေႃႈ မႂ်ႇသုင်ၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃးၶႃႈဢေႃႈ။ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႇတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉၶႃႈဢေႃႈ။ ယဝ်ႉၵေႃႈ ၸိူဝ်းၸႃႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းယူႇ တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈဢေႃႈ။ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ပဵၼ်ၶူင်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၵေႃႈ ၽိတ်ႈမွၵ်ႇလၢတ်ႈပၼ်ၶႃႈ။ တၢင်းၼႆႉ ႁဝ်းထွမ်ႇတၢင်းႁူင်းပွႆႇသဵင်၊ တၢင်းၼႆႉ ႁဝ်းထွမ်ႇတၢင်းၾဵတ်ႉပုၵ်ႉဢေႃႈ၊ တၢင်းၼႆႉ ထွမ်ႇတၢင်းယူႇထုပ်ႉဢေႃႈ။ ၶိင်ႇလႂ်ၵွင်းမွင်း ယၢမ်းလႂ်မႅတ်ႈယဝ်ႉ ယၢမ်ႈထွမ်ႇၶိင်ႇလႂ် တၢင်းလႂ်မၼ်းႁၢႆလၢႆၵႂႃႇ ၵူဝ်ပွင်ႇလႅင်းတီႈမၢႆၽူင်း ၶႃႈႁဝ်းပေႃႈၸေးလေးပၢၼ်ၵဝ်ႇလႆႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉလႆႈၽိတ်ႈပၢင်း ပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် မႃးၵူဝ်းၵႂၢႆႇၽႆးၸပ်းတဵၼ်းတႆႈ ၼႂ်းဝၼ်းမိူဝ်ႈၼႆႉ ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ပဵၼ်ဝၼ်းလီ ဝၼ်းမႅတ်ႈဝၼ်းထုၼ်း ဝၼ်းၵေႃႈလီ ဝၼ်းၵေႃႈလီ ၶမ်ႈၵေႃႈမႅတ်ႈ ၶိင်ႇၵေႃႈထုၼ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 8 လိူၼ်ပီႈၼွင်ႉတႆးႁဝ်းၶႃႈ ပဵၼ်လိူၼ် 12 မႂ်ႇ ၶိုၼ်ႈ 8 ၶမ်ႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈ။ လိူၼ် 12 ၵေႃႈ ပွင်ႇဝႃႈပဵၼ်လိူၼ်ႁူၺ်ႇလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆးႁဝ်းၶႃႈဢေႃႈ။ ဢမ်ႇဝႃႈ 12 မႂ်ႇ 12 လွင်ႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမႅတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တီႈၸႃႉႁဵတ်းႁႅၵ်ႈ ၵေႃႈ တၢင်ႇပုၵ်ႈတၢင်ႇႁူပ်ႉထူပ်းထိုၵ်ႇၺႃးဝၼ်းဢၢင်ႇၵႃႇ ၸဵမ်မၼ်းတႄႇၼႃႈႁိူၼ်းတႃယေးဝႃႈ ၶႂၢၵ်ႈတၢင်းမၢၵ်ႈမီးၸီးပွႆးယေးဝႃႈ တႅပ်းတတ်းၸႂ်ဢဝ်ၵၼ် ပဵၼ်ၽူဝ်ပဵၼ်မေး ႁဵတ်းပွႆးပၢင်ၶႅၵ်ႇၵူပ်ႉၵူႈ တေႃႉၶူဝ်းလဵင်း ယူႇၵၼ်ၵိၼ်ၵၼ် ပဵၼ်ၽူဝ်ပဵၼ်မေးဝႃႈ ပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇ သိုဝ်ႉဢုၵ်ႉၸႃႇပိၵ်ႉၸေး ၵႃႈၶၼ်တၢၼ်ႇၽူဝ်းယႂ်ႇလူင် ဢၢင်ႈဢၢၼ်းဢဵၼ်းဢၢၼ်းယိူင်းမၢႆ ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ၼင်ႇႁိုဝ်ႁဝ်းၶႃႈ တေလီသေဢွၼ်တွၼ်းသေၵဝ်ႇ ၶိုၼ်ႈယႂ်ႇမၢၵ်ႈမီး ဢမ်ႇၶိုၼ်းမႃးယုပ်ႈယွမ်း မီးတၢင်းတူဝ်းတွၼ်း ၶိုၼ်ႈယႂ်ႇမၼ်ႈၵိုမ်းၵႂႃႇၼႃႈ ၶိူဝ်းတႆးႁဝ်းၶႃႈ ပေႃးလိူၼ် 12 ပိူၼ်ႈၵေႃႈ လႄႇၵၼ်ငိူင်ႉဝႄႈ ၼႂ်းလုၵ်ႈဝၼ်းဢၢင်ႇၵႃႇ ဝၼ်းလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မွင်ၵေႃႉဢမ်ႇပွင်ႇၸႂ်ၼႆလႄႈ ႁူဝ်ႈ ၶႃႈႁဝ်းပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းလိူၼ် 12 ၸွင်ႇလႆႈ လီၵူဝ်းၵၢႆႇတႆႈၼႃႇ ဢမ်ႇလီၵၢတ်ႇလီၵျႃႇ ၵွပ်ႈပိူဝ်ႈဝႃႈ ထိုင်ၽွင်းယၢမ်းၼၢမ်ႇၵၢမ်ႇႁဝ်း ဢူၼ်ႈပိူဝ်ႉ ပဵၼ်လိူၼ်မႃႉၶၢမ်ႇႁဝ်းၼႆလႄႈ ႁဝ်းလႆႈၼပ်ႉယမ်ၵူဝ်းၵၢႆႇ တီႈပဵၼ်မင်ႇၵလႃႇလီ မင်ႇၵလႃႇမႅတ်ႈ တႃႇတီႈတေထွင်ႇပိူင်းပၼ် ၵၢမ်ႇၸတႃႇဝႃႇသၼႃႇတူဝ်ႁဝ်း မၼ်းတေႁဵတ်းႁႂ်ႈမၼေႃးၵၢမ်ႇမူတ်းသႂ်ၸႂ် တေၸႅတ်ႈၸၢင်ႇတၢင်းလႅင်းပၢင်ႇ ထွင်ႇပိူင်းပၼ် ၵႃႇယ ဝၸီႇ မၼေႃးၵၢမ်ႇႁဝ်းယဝ်ႉ။ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ သိၼ် သမႃႇထိ ပိင်ႇၺႃႇႁဝ်း မၼ်းတေႁိူဝ်ႈႁိူင်းပိူင်းသႂ်ၶႃႈ။ ဢမ်ႇယၢမ်ႈဝူၼ်ႉလႆႈ မၼ်းတေဝူၼ်ႉလႆႈ၊ ဢမ်ႇယၢမ်ႈႁဵတ်းလႆႈ မၼ်းတေႁဵတ်းလႆႈ ၼၼ်ႉၼေႃႈ မၼ်းပဵၼ်ပုၼ်ႈၽွၼ်းလီဢေႃႈ။ ပေႃးၸိူင်ႉၼင်ႇၼၼ် ၵူၼ်းလုၵ်ႈဝၼ်းဢၢင်ႇၵႃႇ တႆႈလႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ၸိူဝ်းၸႃႉဢမ်ႇလီတေၸႃႉ ႁဵတ်းႁၢင်ႈသၢင်ႈပွင်တႄႉ မိူဝ်ႈၼႆႉ ဢမ်ႇလီတေၸႃႉ တႄႇၼႃႈႁိူၼ်းတႃယေး ႁဵတ်းပွႆးပၢင်ၶႅၵ်ႇ တေႃႉၶူဝ်းလဵင်း ယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈ။ ပဵၼ်ဝၼ်းသိၼ်ဝၼ်းၽြႃးပႃး ၶိူဝ်းတႆးႁဝ်း ငိူင်ႉဝႄႈယူႇယဝ်ႉ။ ၽႂ်လႂ်တိုဝ်ႉတၼ်းလႃးလီႁဵတ်းၵႂႃႇ မီးၶႃႈ။ ၵမ်းလိုၼ်းသုတ်းမႃး မၼ်းၵႅၼ်ႇၵၼ်ၵေႃႈ ၽၢႆႇလႂ်ၽၢႆႇၼိုင်ႈ လူႉႁၢႆတၢႆပႅတ်ႈၵၼ် ၸပ်းယေႃးၵႃႇၼႃႇ ၶၢၼ်ၸႂ်ပႅတ်ႈၼႄႇ။ ဢမ်ႇၼၼ်ၵေႃႈ ဢဵၼ်ဢၼ်ပေႃးတီႈတေတႄႇၼႃႈႁိူၼ်းယူႇယဝ်ႉ ၵေႃႉၼိုင်ႈလႆႈၵႂႃႇႁူပ်ႉထူပ်းၽေးၵိုင်ႉၵၢင်ႉ လႆႈလူႉႁၢႆတၢႆပႅတ်ႈၵၼ်ၼႄႇ။ ယူႇၸွမ်းၵၼ်မႃး ၵူၼ်ႈမေႃႈၶဝ်ႈတမ်ႉပႆႇတၼ်းလမ် မၢပ်ႇမႂ်တေႃႇၵၼ် ၽိတ်းၵၼ် မေႃးမေးၵၼ် ၵဝ်ယိုဝ်းမႂ်းတၢႆ မႂ်းယိုဝ်းၵဝ်တၢႆ ၵဝ်ႁႅမ်မႂ်းတၢႆ မႂ်းႁႅမ်မႂ်းတၢႆ ၸႃႉၸိူဝ်းၼႆႉ မၼ်းတေမီးလွင်ႈတၢင်းယၢပ်ႇၵိၼ်းၸွမ်းမႃးၼႆလႄႈ မိူဝ်ႈၼႆႉ ဢမ်ႇလီႁဵတ်းလႃးလႃး လွင်ႈတႄႇၼႃႈႁိူၼ်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဢုပတ်ႉတဝယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းပႃး တေႁူပ်ႉထူပ်းၽေး ဢုပၢတ်ႈယႂ်ႇ ဢုပၢတ်ႈလူင်ၶႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းၶႃႈဢေႃႈ။ မၼ်းမူၺ်ႉလွင်ႈဢမၢတ်ႈၽွင်းမိူင်း မိူဝ်ႈၼႆႉ ဢမ်ႇလီဢွၵ်ႇတိုၵ်းဢွၵ်ႇယိုဝ်းၶႃႈ တေလႆႈလူႉလႆႈသုမ်းၶႃႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ဢမ်ႇမႃး ၽီၵိၼ်ၸၢင်ႉဢေႃႈ မိူဝ်ႈၼႆႉ ဢမ်ႇလီတေၸႃႉသိုဝ်ႉၸၢင်ႉမႃးလဵင်ႉ ၸႃႉၸိူဝ်းၼႆႉ လီငိူင်ႉဝႄႈ ပီႈၼွင်ႉႁဝ်းၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈၵေႃႇတင်ႈပူၵ်းတင်ႈ ပဵၼ်ဝၼ်းဢွၼ်တၢင်းသုတ်း ၼႂ်းဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇ။ ၵွပ်ႈပိူဝ်ႈၼင်ႇပၢတ်ႈတူၵ်းသႂ်ႇၼင်ႇပၢတ်ႈသျႃး ၽြႃးတီႈသႅင်ၶိတ်ႉတူၵ်းသႂ်ႇၼင်ႇပၢတ်ႈႁႃႈ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူႇၽေးၶဵၼ်ယႃႉတဝ်ႈၵဝ်း တေႃႇတၢင်းတေၸႃႉႁဵတ်းႁႂ်ႈၶွင်ႁဝ်း ၶိင်ႇၼႃႇလီႇၵွင် မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 22 ထႅင်ႈ ၸိုဝ်ႈဝႃႈ ၽူႇမိပလေႃးယၢမ်း ယၢမ်းပဵၼ်မင်ႇၵလႃႇ တႃႇသိုဝ်ႉတႃႇၶၢႆ ဝဵၵ်ႉၸွၼ်ႉ ယႃႉထူမ်ၼႃႈလိၼ် ၶုတ်းၶုမ်သဝ်လုမ်သဝ်ဝႆႉ တႃႇတီႈတေပူၵ်းႁိူၼ်း ၼႂ်းလိူၼ်သီႇမူၼ်း။ မိူဝ်ႈၼႆႉ တင်းၼမ် ၸူမ်းၸွမ်းၶႃႈ လုမ်းႁၢႆၸႂ်ယိင်ႈ လုၵ်ႈလၢၼ်ပီႈၼွင်ႉတႆး ၸိူဝ်းၸႃႉၶိုၼ်ႈယႂ်ႇမၢၵ်ႈမီး တေပူၵ်းႁိူၼ်းၵၼ် လိူၼ် 12 မူၼ်းၼႆႉၼေႃႈ။ လွင်ႈၽုၵ်ႇလွင်ႈသွမ်ႈ မိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႇၶႅမ်ႉၼႃႇဢေႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူႉ မၢၵ်ႇဢုၼ် တေၸႃႉၽုၵ်ႇသွမ်ႈ ၼႂ်းတိုၵ်ႉႁႆႈလွၵ်းၼႃး ၼႂ်းတိုၵ်ႉၼႂ်းႁႆႈၼႂ်းသူၼ် ပိူၼ်ႈလႄႇၵၼ်တႆႈတဵၼ်းႁွမ် ၸဝ်ႈၶုၼ်သိၵျႃး 16 လႅမ်ႈ ၽိတ်ႈမွၵ်ႇလၢတ်ႈ ၸဝ်ႈတီႈၸဝ်ႈတၢင်း ၸဝ်ႈလႅၼ်ၸဝ်ႈႁူဝ်ႉ ႁႂ်ႈပိူၼ်ႈလႆႈလူလွမ်လုမ်းလႃး ၶူဝ်းၽုၵ်ႇၶူဝ်းသွမ်ႈပၼ်ႁဝ်း ႁဝ်းၵဵဝ်ႇၸႃး ႁႂ်ႈႁဝ်းမီးဢမျၢတ်ႈၼမ်ႉတွၼ်း ၼႂ်းလွင်ႈၽုၵ်ႇသွမ်ႈ ဢမ်ႇဝႃႈလွင်ႈလႂ်ၵေႃႈယဝ်ႉ ပိူၼ်ႈလႄႇၵၼ်တႆႈတႃႇသေႇ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းမႁႃႇသရေႃးၵ ထႆႇထုတ်ႇဢဝ်ၼၢင်းႁၢင်ႈလီမႃး ပႂ်ႉႁိူၼ်းပႂ်ႉယေး တေႁဵတ်းႁႂ်ႈပိတ်ႉၸေးၼမ်ႉလိူင်ႇတွၼ်းၵႂႃႇၼႃႈ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီဢေႃႈ။ သိူဝ်ႈၶူၼ်မၢၵ်ႇႁူဝ်ၶႅပ်းတိၼ်ၼေႃႈ သၢႆၶူၼ်ႁူဝ်ၵႅတ်း ၶူၼ်ႁူဝ်ထႃႈ ၶူၼ်ႁူဝ်ငေႃး ၶူၼ်ႁူဝ်ၵႅတ်း ၼဵပ်ႉတိၼ်ၼဵပ်ႉမိုဝ်း လႆႈလီဢေႃႈ။ မိူဝ်ႈၼႆႉ ပၢႆဢမ်ႇပေႃး မိူဝ်ႈၼႆႉပဵၼ်ဝၼ်းႁူဝ်ၶဝ်ႈ တေႃႇငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ် မွင်ၵေႃႉလႆႈၵႅပ်ႈၶႂၢႆး မွင်ၵေႃႉလႆႈၵႅပ်ႈလဵဝ် ပေႃးၸေးလေး မွင်ၵေႃႉ ႁွမ်သိမ်းမႃးလႆႈ 10 ၵျၢပ်ႈဢေႃႈ ပေႃးၸေးလေး၊ မွင်ၵေႃႉလႆႈ 20 ၵျၢပ်ႈဢေႃႈ ပေႃးၸေးလေး၊ ပဵၼ်ဢၼ်ၸူမ်းသိူဝ်းၸွမ်းၶႃႈ။ မွင်ၵေႃႉၼႆႉ ပိူၼ်ႈႁွမ်သိမ်းမႃး ၸဵမ်မိူဝ်ႈတိုၵ်ႉ 1 ၵျၢပ်ႈၼႆႉ သွင်သွင်း 20,000 ၼႆႉ၊ မွင်ၵေႃႉႁွမ်သိမ်းမႃး ၸဵမ်မိူဝ်ႈတိုၵ်ႉပဵၼ်ႁူဝ်ႁဵင်ယူႇၵေႃႈမီး။ မိူဝ်ႈလဵဝ် ပေႃးလႆႈပဵၼ် 50-60 ၵျၢပ်ႈပုၼ်ႉယဝ်ႉ။ တၢၼ်ႇၽူဝ်းမၼ်းၶိုၼ်ႈမႃးၵႃႈႁိုဝ်လႃႇ။ မိူဝ်ႈလဵဝ် ၶမ်းၵျၢပ်ႈၼိုင်ႈၵေႃႈ ပဵၼ် 40,000 ပၢႆ သီႇသွင်းပၢႆယဝ်ႉ။ ၼမ်ႉတွၼ်းမၼ်းၵႃႈႁိုဝ်ၵေႃႈ တူၺ်းဢဝ်ၶႃႈ။ ၸေႇတၼႃႇႁဝ်းၶႃႈ ၶႂ်ႈႁႂ်ႈပီႈၼွင်ႉတႆး ၶိုၼ်ႈယႂ်ႇမၢၵ်ႈမီး မီးတၢင်းတဵတ်ႈယဵၼ်ၵၼ်ၶႃႈ။ ဢမ်ႇၸႂ်ႈဝႃႈ တႃႇတီႈတေမႃးပႅတ်ႉလႅၼ်ၵဝ်း ဢဝ်ၵိၼ်ငိုၼ်းပီႈၼွင်ႉတႆးႁဝ်း ဢမ်ႇၸႂ်ႈၶႃႈ။ ပီႈၼွင်ႉႁဝ်းၶႃႈ တူၺ်းဢဝ်လႄႈ ၸိူဝ်ႉၸႃႉၸေႇတၼႃႇပိူၼ်ႈ ၽိူၵ်ႇၸိုၼ်ႈၶၢဝ်သႂ် မိူဝ်ႈလႂ်ၵေႃႈယဝ်ႉ ၼမ်ႉဢုပ်ႇၵႂၢမ်းတၢင်းလၢတ်ႈပိူၼ်ႈ ပိူၼ်ႈၵေႃႈၵဝ်းဢဝ်ငိုၼ်းဢဝ်ၶမ်းႁဝ်းယူႇတႃႇသေႇ။ ပီႈၼွင်ႉႁဝ်းၶႃႈ တူၺ်းလႄႈ ၸႃႉၸိူဝ်းပိူၼ်ႈ ပီႈၼွင်ႉႁဝ်းၶႃႈၵေႃႈ ႁၼ်ၶၢဝ်ႇယူႇလူး။ ပီႈၼွင်ႉႁဝ်းၶႃႈ ပေႃးၸိူင်ႉၼင်ႇၼၼ် ၼႂ်းသဵၼ်ႈသၢႆမၢႆတၢင်းႁဝ်းၶႃႈ ၼင်ႇႁိုဝ်ပီႈၼွင်ႉတႆးႁဝ်း ၸိူဝ်းၸႃႉ ဢမ်ႇပႆႇမီးပိင်ႇၺႃႇၺၢၼ်ႇ ၼင်ႇႁိုဝ်တေမီးပိင်ႇၺႃႇၺၢၼ်ႇ၊ ဢမ်ႇမီးတၢင်းလႅတ်းသႅဝ်း ၼင်ႇႁိုဝ်တေလႅတ်းသႅဝ်း၊ ဢမ်ႇမီးတၢင်းႁတ်းႁၢၼ် ၼင်ႇႁိုဝ်တေမီးတၢင်းႁတ်းႁၢၼ်၊ ဢမ်ႇမေႃၶိုင်ပွင်လွင်ႈၼႃႈၵၢၼ်တူဝ်ၸဝ်ႈၵဝ်ႇ၊ ဢမ်ႇမေႃဢုပ်ႉပိူင်ႇ ဢမ်ႇမေႃႁႃလဵင်ႉတွင်ႉတူဝ်ၸဝ်ႈၵဝ်ႇ ၼင်ႇႁိုဝ်တေမီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ပေႃႇၶိုၼ်ႈမႃးၼႂ်း မၼေႃးၵၢမ်ႇမၢၵ်ႇႁူဝ်ၸႂ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆးသေလႄႈ ဢမ်ႇပၼ်တၢင်းယၢပ်ႇၵိၼ်း တေႃႇပေႃႈတေႃႇမႄႈ တေႃႇပီႈတေႃႇၼွင်ႉ၊ ဢမ်ႇပၼ်တၢင်းယၢပ်ႇၵိၼ်းတုၵ်ႉၶ တၢင်းတူဝ်တၢင်းၸႂ် တေႃႇလုၵ်ႈတေႃႇလၢၼ်။ ပေႃႈမႄႈဢမ်ႇလႆႈတုၵ်းယွၼ်းတေႃႇပေႃႈတေႃႇလုၵ်ႈတေႃႇလၢင်း၊ လုၵ်ႈလၢင်းဢမ်ႇလႆႈတုၵ်းယွၼ်းတေႃႇပေႃႈတေႃႇမႄႈ၊ ဢမ်ႇလႆႈဢဝ်ဢုၵ်ႉၸႃႇပိၵ်ႉၸေး ၵႂႃႇလူႉၵႂႃႇသုမ်း ၶဝ်ႈပၢင်တေႃႇပၢင်လွင်း ၽႂ်တေႁဵတ်း ဢမ်ႇၸႂ်ႈလႆႈႁၢမ်ႈ။ ၵူၺ်းၼႃႇဝႃႈ သဵၼ်ႈသၢႆမၢႆတၢင်းႁဝ်းၶႃႈ ၼင်ႇႁိုဝ်ၶိုၼ်ႈယႂ်ႇယဝ်ႉ တေမီးတၢင်းမၼ်ႈၵိုမ်း၊ ၼင်ႇႁိုဝ်ပၢၼ်ပဵၼ်ၵူၼ်း တေဢမ်ႇလႆႈတူၵ်းလၢတ်ႈတူၵ်းလိုၼ်း၊ ႁဝ်းၶႃႈတေမီးၼမ်ၵိုၼ်း လွင်ႈတၢင်းႁၵ်ႉတၢင်းပႅင်း တၢင်းယူႇလီမၢၵ်ႈမီး ငိုၼ်းၶမ်း ဢုၵ်ႉၸႃႇပိၵ်ႉၸေးၼႆႉ။ ပေႃးၶိုၼ်ႈယႂ်ႇမၢၵ်ႈမီးယဝ်ႉ ဢမ်ႇမီးၽႂ်လႂ် တႃႇတီႈတေမႃးႁုပ်ႈသိမ်းဢဝ် မၢပ်ႇမႂ်ဢဝ်ၶိုၼ်း။ ၸေႇတၼႃႇပဵၼ်ၼင်ႇၼႆၶႃႈ။ ယဝ်ႉၵေႃႈ ၶိူဝ်းတႆးႁဝ်းၵေႃႈ တေထုၵ်ႇယုၵ်ႉယွင်ႈ ၵႃႈၶၼ်တၢၼ်ႇၽူဝ်းၵႂႃႇ ဝၼ်းတႃႇမိူဝ်းၼႃႈ။ ၵူၺ်းၼႃႇဝႃႈ ပေႃးပွႆႇႁႂ်ႈလုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ယူႇၸရိူဝ်ႈၸရႃႇ ၵိၼ်ဝူၺ်ႇၸၢႆႇဝူၺ်ႇ ယူႇလူင်ၵိၼ်လၢႆ ယူႇလၢႆၵိၼ်လူင် ထူၺ်ႈၸႂ်ပႅတ်ႈၵႂႃႇ ပဵၼ်ဝၼ်းဝၼ်း ၵမ်းၵဝ်ၼႄးမႂ်း မႂ်းၵဝ်ၼႄးၵဝ် ၵမ်းၵဝ်ယႃႉမႂ်း ၵမ်းမႂ်းယႃႉၵဝ် ၶၢမ်ႈဝူတ်ႈၶၢမ်ႈၵၢမ်ႇ ႁဵတ်းႁင်းၵၼ်ၵႂႃႇၵႂႃႇမႃးမႃးယူႇတိၵ်း ဢၢၼ်ႇႁူဝ်ပၢၵ်ႇပီႁဵင်ပီၵေႃႈယဝ်ႉ တေႃႇပေႃးႁႂ်ႈသႃႇသၼႃႇ တေႃႇပေႃးသုတ်းသဵင်ႈ 5,000 ပီမိူင်းၵေႃႈယဝ်ႉ ၶိူဝ်းတႆးႁဝ်းၵေႃႈ တေမီးတၢင်းယုပ်ႈယွမ်းၵႂႃႇတိၵ်းတိၵ်းဢေႃႈ။ ပေႃးႁဝ်းပွႆႇႁႂ်ႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး ပဵၼ်ၼင်ႇၼၼ် ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ႁႂ်ႈပွင်ႇၸႅင်ႈလႅင်းဝႃႈ လွင်ႈလႂ်ၵေႃႈယဝ်ႉ ပၢၵ်ႇတင်းပၢၵ်ႇ မၼ်းတေဢမ်ႇလႆႈလီတင်းပၢၵ်ႇတင်းပၢၵ်ႇ၊ ပၢၵ်ႇတင်းပၢၵ်ႇ လွႆႉတင်းလွႆႉ မၼ်းတေပႅတ်ႈလၢႆတင်းသဵင်ႈ မၼ်းၵေႃႈဢမ်ႇၸႂ်ႈ။ ပေႃးၸိူင်ႉၼင်ႇၼၼ် ယူႇတီႈဢလၢင်းၵုသူဝ်ႇၵဝ်ႇ ဝူတ်ႈၵၢမ်ႇၶွင်ၽႂ်မၼ်း။ မိူၼ်ၼင်ႇၸိူဝ်ႉၸႃႉလႆႈထွမ်ႇငိၼ်းမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်၊ ဝႃႇသၼႃႇထိူၵ်ႈၵုသူဝ်ႇပိူၼ်ႈ ထိုင်ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်၊ ပိူၼ်ႈလႆႈထွမ်ႇပၢတ်ႈလဵဝ်သွင်ပၢတ်ႈ ပိူၼ်ႈၵေႃႈမီးတၢင်းသတ်ႉထႃႇ ၸေႇတၼႃႇၸိူမ်းယဝ်ႉ ပိူၼ်ႈၵေႃႈလႆႈၼပ်ႉယမ်ၵူဝ်းၵႂၢႆး။ မွင်ၵေႃႉထွမ်ႇမႃးပဵၼ်လိူၼ်ပဵၼ်ပီ တေၵႂႃႇပုၵ်ႉၸေႃႇမိူဝ်ႈလႂ်ၵေႃႈ ဢမ်ႇတၼ်းလႆႈထုၵ်ႇမိူၼ်ၼင်ႇပိူၼ်ႈ။ ၵွပ်ႈပိူဝ်ႈသင်၊ ၵွပ်ႈပိူဝ်ႈၽူႈႁဵတ်းဝူတ်ႈႁဵတ်းၵၢမ်ႇၼၼ်ႉ သၢၼ်ၶတ်းႁႄႉၵင်ႈ ဢမ်ႇႁႂ်ႈလႆႈႁူပ်ႉထူပ်းထုၵ်ႇၶွင်တႄႉတႄႉ။ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၼႂ်းႁူဝ်ပၢၵ်ႇမၼ်း ၼႂ်းႁူဝ်လွႆႉမၼ်း လႆလီၶိုၼ်ႈမႃး 60 70 70 80 ႁဝ်းၶႃႈပဵၼ်ဢၼ်ၵႄႈၼပ်ႉႁၢၼ်ႉၸႂ်ယဝ်ႉ။ ၵွပ်ႈပိူဝ်ႈဝႃႈ တြႃးၼၼ်ႉ လႆႈပေႃႇၶိုၼ်ႈမႃး ၼႂ်းၵႄႈၵၢင်မၢၵ်ႇႁူဝ်ၸႂ် လုၵ်ႈလၢၼ်ပီႈၼွင်ႉတႆးယဝ်ႉ။ ၸိူဝ်းၸႃႉၵိုတ်းထႅင်ႈယူႇ 10 ၵေႃႉၼႄႇ 20 ၵေႃႉၼႄႇ 30 ၵေႃႉ 40 ၵေႃႉၼႄႇ ၸႃႉၸိူဝ်းၼၼ်ႉၵေႃႈ မိူဝ်းၼႃႈ မၼ်းၵေႃႈတေပွင်ႇၸႅင်ႈလႅင်းမႃး ၵမ်းဢိတ်းၵမ်းဢွၼ်ႇ ၼၼ်ႉယဝ်ႉ ပီႈၼွင်ႉႁဝ်းၶႃႈ။ ပၢၼ်ပဵၼ်ၵူၼ်းတၢင်းပႅၵ်ႇပိူင်ႈ တၵ်းတေလႆႈမီးလူး ၵူၼ်းၽၢၼ် ၵူၼ်းမီး ၵူၼ်းယွမ် ၵူၼ်းပီး ႁၢင်ႈလီႁၢင်ႈၸႃႉ ၵူၼ်းသုင် ၵူၼ်းပွၵ်ႈ ၵူၼ်းၶၢဝ် ၵူၼ်းလမ် မၼ်းတေလႆႈၶူၼ်ႉၶေႃးလေႃးလေးၵၼ်ယူႇၼႂ်းလေႃးၵႃႉ။ ဢမ်ႇၸႂ်ႈလႆႈဝႃႈ ၵဝ်ပဵၼ်ၵူၼ်းၶၢဝ် မႂ်းတေႁဵတ်းၼင်ႇၼႆလႄႈ တေလႆႈမႃးၶၢဝ်မိူၼ်ၼင်ႇၵဝ်၊ ၵဝ်ပဵၼ်ၵူၼ်းလမ် တေလႆႈႁဵတ်းၼင်ႇၼႆ တေလႆႈမႃးလမ်ၽိတ်းမိူၼ်ၼင်ႇၵဝ် မၼ်းဢမ်ႇလႆႈ ပီႈၼွင်ႉႁဝ်းၶႃႈ။ ပုတ်ႉထၵေႃးတမၽြႃးၵေႃႈ လၢတ်ႈယူႇယဝ်ႉဝႃႈ သဵၼ်ႈသၢႆမၢႆတၢင်း ၼပ်ႉယမ်ပုတ်ႉထသႃႇသၼႃႇၼႆႉ ပဵၼ်ထႅင်ႈသဵၼ်ႈတၢင်းၼိုင်ႈ။ တႃႇပၢၼ်ပဵၼ်ၵူၼ်းၼႆႉ ဢမ်ႇဝႃႈၸိူဝ်ႉၶိူဝ်းလႂ် ၽႃႇသႃႇလႂ် တေလႆႈသိုပ်ႇသၢႆ ပႆၸွမ်းသဵၼ်ႈတၢင်းပုတ်ႉထသႃႇသၼႃႇ။ ၽႂ်လႂ်ပဵၼ်လႆႈ ၵေႃႉၼၼ်ႉၵေႃႈ တေၸွမ်းၵႂႃႇ၊ ၽႂ်လႂ်ဢမ်ႇပဵၼ်လႆႈ ၽႂ်လႂ်တိုၵ်ႉတေၶႂ်ႈပိၼ်ႇလၢႆႈၵႂႃႇ ပဵၼ်ပိၵ်ႉတူႇပိၵ်ႉတႃႇ တူၵ်းမိူင်းငရၢႆး ဢဝေႇၸိၵေႃႈယဝ်ႉ မၼ်းၵေႃႈပဵၼ်ဝူတ်ႈၽႂ်ၵၢမ်ႇမၼ်း ၼၼ်ႉၼေႃႈ။ ပီႈၼွင်ႉႁဝ်းၶႃႈ ဝၼ်းသိၼ်ဝၼ်းၽြႃးမိူဝ်ႈၼႆႉ ဢၼုမေႃးတၼႃႇသႃႇထုၸွမ်းလႄႈ ပၼ်ႁႅင်းၸႂ်တေႃႇပီႈၼွင်ႉ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ ၸေႇတၼႃႇၼၼ်ႉ ဢမ်ႇလႆႈသင်ႇ ဢမ်ႇလႆႈသွၼ် ဢမ်ႇလႆႈဢွၼ်ပီႈၼွင်ႉတႆး တဝ်ႈၽုၼ်ႇမုၵ်ႉ တဝ်ႈၵူမ်ႇတဝ်ႈဢုင် ဢမ်ႇလႆႈဢွၼ်ပီႈၼွင်ႉတႆး ၶိတ်းတူၵ်းႁူၺ်ႈတူၵ်းလွႆၶႃႈ။ ၸေႇတၼႃႇႁဝ်းၶႃႈ ၶႂ်ႈႁႂ်ႈပီႈၼွင်ႉတႆး မီးပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇသေလႄႈ ၸႂ်ႉပိင်ႇၺႃႇၺၢၼ်ႇ သိၼ် သမႃႇထိ ပိင်ႇၺႃႇ တႃႇႁႃၵိၼ်ၵႂႃႇ ၼႂ်းၵမ်ႇၽႃႇၼႆႉ တေလႆႈယုၵ်ႉယွင်ႈလႅၵ်ႈလၢႆႈ ပၢၼ်ပဵၼ်ၵူၼ်း ႁႂ်ႈလီသေဢွၼ် တွၼ်းသေၵဝ်ႇၶႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉတႆႈတႄႉၼင်ႇ ၽိူၵ်ႇဢၢင်ႇၶၢဝ်မိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူၼ်ၼင်ႇၼႂ်းဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ တႃႇႁဝ်းတေလႆႈႁူပ်ႉထူပ်းထိုင် ပုၵ်ႈၸေႃႇ ၶွင်တႄႉတႄႉမႃးၵူဝ်းၵွႆႇ ပေႃးပဵၼ်တီႈၵျွင်း မီးတီႈလဵဝ်ၵူၺ်းၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ပွၼ်ႉႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ လုၵ်းတီႈ 5 ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ပီႈၼွင်ႉတၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပုၵ်ႈၸေႃႇၵူဝ်းၵွႆႇၶွင်တႄႉတႄႉ လႆႈတီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးတီႈမႄႈဝၢင်းၶႃႈဢေႃႈ တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ဢမ်ႇၼၼ် ပီႈၼွင်ႉၸွမ်တွင်း တၢင်းလွႆတဝ်ႇ တၢင်းႁွတ်ႈ ၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသေးယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပုၵ်ႈၸေႃႇၼႂ်းဝဵင်းမႄႈၸႅမ်ႇၶႃႈ တီႈသႅင်ႇၼွင်ႉၼၢင်းလႅင် ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇတီႈပိူၼ်ႈၶၢႆၶဝ်ႈၽၵ်း ယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇၼႆလႄႈ ယွၼ်းၽိတ်ႈမွၵ်ႇလၢတ်ႈပၼ် ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ တူဝ်ႁဝ်းၼႄႇ ၽူဝ်ႁဝ်းၼႄႇ မေးႁဝ်းၼႄႇ လုၵ်ႈလၢင်းလုၵ်ႈလၢၼ်ႁဝ်းၼႄႇ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇပီႈၼွင်ႉ ဢူၺ်းၵေႃႉတႆးသေလီၼႄႇ ၶဝ်ပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ တႃႇၶဝ်တေလႆႈ သိုဝ်ႉလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉဝႃႈ ၶဝ်သိုဝ်ႉလူတ်ႉလႃးၵႃးၶီႇမႃး ႁေႃႈၵႂႃႇႁေႃႈမႃး ၼႂ်းၵႄႈၵၢင်ၵမ်ႇၽႃႇလေႃးၵႃႉ တေလီတေၵျႃႉ လွတ်ႈၽေးလွတ်ႈလၢၼ်ႇ ၽေးၵၢင်းယၢၼ်ၵၢင်းလူင်း ဢလၢင်းၵႃႉၶၢႆၵေႃႈ ၼင်ႇႁိုဝ်ၶဝ်တေၵႃႉဢွင်ႇၶၢႆမၢၼ် မီးလုၵ်ႈမီးလၢၼ်ၵေႃႈ ၼင်ႇႁိုဝ်တေဢမ်ႇတိုဝ်ႈတၼ်းဝႃႈယၢၵ်ႈဝႃႈယၢပ်ႇ ၼင်ႇႁိုဝ်ပီႈၼွင်ႉတႆး တေဢမ်ႇလႆႈတၢပ်ႇၸေးတၢပ်ႇၸွၼ်ႇ တၢပ်ႇၵႂႃႇၵူႈသမ်ႇၵူႈလွင်ႈ ၼၼ်ႉၼေႃႈ။ ပေႃးၸိူင်ႉၼင်ႇၼၼ် ထူင်ပႅၵ်ႉတိုၵ်းပႅၵ်ႉဝႃႈ သီလူတ်ႉလႃးၵႃးၶီႇ ၶိူဝ်းတႆးႁဝ်းၶႃႈ ပိူၼ်ႈၵေႃႈ လႄႉၵၼ်ၼပ်ႉယမ်သုင်းသွင်ႇ ၵဵဝ်ႇလူၺ်ႈလွင်ႈသီၶႃႈ ပီႈၼွင်ႉႁဝ်းၶႃႈၼေႃႈ။ သီထူင်ပႅၵ်ႉတိုၵ်းပႅၵ်ႉၼႆႉ ပေႃးမၼ်းထုၵ်ႇမႅၼ်ႈၵၼ် တင်းၵၢမ်ႇၸတႃႇဝႃႇသၼႃႇ ၼႂ်းလုၵ်ႈဝၼ်းႁဝ်း ၸဵတ်းလုၵ်ႈဝၼ်း ပႅတ်ႇယႃႇႁူႉယဝ်ႉၼႆၵေႃႈ ႁွမ်သိမ်းငိုၼ်းၶမ်းၼႆႉ ယၢပ်ႇထူၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၵူၼ်းဝၼ်းသွၵ်ႉၵျႃႇပီၼႆႉ ပဵၼ်ၽူႈမီးၼမ်ႉၵၢမ်ႇၵဵဝ်ႇၸတႃႇ ဢူၼ်ႈပိူဝ်ႉၼႆလႄႈ ႁဵတ်းႁႅင်းၵေႃႈ မီးတၢင်းၽင်ႇသတိပႃး တီႈၸႃႉလူင်းဢလၢင်းလွင်ႈလႂ် တွင်ႈထၢမ် ၽူႈၶႅၼ်ႇၽူႈလူင်ႉလႅၼ်ႇ ၼႂ်းၽၢႆႇတီႈႁဝ်းတေႁဵတ်းၼၼ်ႉသေလႄႈ ၸင်ႇၵွႆႈတေၸႃႉလူင်းဢလၢင်းႁဵတ်းၵၼ်။ ၵူၺ်းၼႃႇဝႃႈ လွင်ႈသီလူတ်ႉလႃးၵႃးၶီႇလႄႈ ထူင်ပႅၵ်ႉတိုၵ်းပႅၵ်ႉ ၵူၼ်းဝၼ်းသွၵ်ႉၵျႃႇၼၼ်ႉ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်သွင်ႇၸႂ်ႉ သီမူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈ သီၵမ်ႇထဝ်ႈ သၢမ်သီၼႆႉ ပိူၼ်ႈလႄႉၵၼ်ငိူင်ႉဝႄႈ။ ဢၼ်ဢမ်းၼၢတ်ႈဝႃႇသၼႃႇ တေတူဝ်းတွၼ်းၵႂႃႇၼႃႈ လႄႉၵၼ်သုင်သွင်ႇၸႂ်ႉ သီၼမ်ႉထၢၼ်ၼမ်ႉသၵျႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တေၸွမ်းမႃး လႄႉၵၼ်သုင်သွင်ႇၸႂ်ႉ သီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ် လႄႉၵၼ်သုင်သွင်ႇၸႂ်ႉ သီၶဵဝ် သီလိူင် သီလမ် ၼႆ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းသွၵ်ႈၵျႃႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉဝဵင်းၶုၼ်ယူမ်းဢေႃႈ ၼႂ်းဝဵင်းၶုၼ်ယူမ်းၶႃႈ ၸႄႈတွၼ်ႈမႄႈႁွင်ႈသွၼ် ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၶႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်း ဝတ်ႉၵမ်ႉၵေႃႇ ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈလၵ်းထႆး မွၵ်ႇၸမ်ပေႇ ထမ်ႈပႃ ႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး ပုၵ်ႈၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း တီႈႁိူၼ်းမႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ၵပ်းသိုပ်ႇတွင်ႈထၢမ်တၢင်းမၢႆၽူင်း ၵပ်းသိုပ်ႇတီႈ မႄႈပႃႈယုၼ်ႉ ပေႃႈပူႇမိူင်းသုၵ်းၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်း ၶိၼ်းၵၼ်လႆႈ။ တၢင်းၼိူဝ်လွႆ ဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃးၼႆႉၶႃႈ။ တၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႆႇ လႆႈတီႈလဵဝ်ၵူၺ်းၶႃႈ တီႈသႅင်ႇၼၢင်းသၢင်လုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းမိူင်းပၢႆး ပီႈၼွင်ႉတၢင်းမႄႈတႅင် မႄႈလိမ်း ဝၢၼ်ႈမိုတ်ႈၵႃ မႄႈတမၢၼ်း မွၼ်ႇၸႅမ်ႇ ၸႃႉၸိူဝ်းၼႆႉ မႃးတီႈမႄႈတႅင်ၶႃႈ ၸမ်ၼႃႈ ပီႈၼွင်ႉႁဝ်းၶႃႈ။ ၼႆႉၸပ်းလႅၼ်လိၼ်မႄႈတႅင် ၵဵင်းလၢဝ် ဝႃႈ ၸႃႉၸိူဝ်းၼႆႉ မႃးတီႈ ႁိူၼ်းပေႃႈလဵင်ႉတွင်ႇ တီႈဝၢၼ်ႈၵျေႃႇလႄး ၽၢႆႇဢွၵ်ႇၶူဝ်မႄႈၼမ်ႉပိงၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႉၵႂႃႇ ယၵ်ႉတူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ဝၼ်းလီဝၼ်းမျၢတ်ႈ ဝၼ်းထုၼ်းတႃႇဝုၼ်ႇပုၼ်ႈၽွၼ်း တေၽႆးၸပ်းတဵၼ်းတႆႈလႆႈ မီးမိူဝ်ႈၼႆႉ သွၵ်ႈၵျႃႇ ဝၼ်းသုၵ်း တီႈ 8၊ ၸၼေႇ ဝၼ်းသဝ် တီႈ 9၊ တၼင်းၼူၺ်ႇ ဝၼ်းတိတ်ႉ တီႈ 10၊ တၼင်းလႃႇ ဝၼ်းၸၼ် တီႈ 11၊ ၵျႃႇသပတေး ဝၼ်းၽတ်း တီႈ 14။ ၼႂ်းဝၼ်းၽိတ်ႈၼၼ်ႉ ပီႈၼွင်ႉႁဝ်းၶႃႈ တေဢမ်ႇလီၵၢတ်ႇလီၵျႃႇလႃးလႃးၵေႃႈ ဝၼ်းသွၵ်ႈၵျႃႇ ဝၼ်းသုၵ်း တီႈ 15 လိူၼ် 12 မႂ်ႇ ၶိုၼ်ႈ 15 ၶမ်ႈ လိူၼ် 12 မူၼ်းတဵမ်ႁူၺ်ႈ ပဵၼ်လိူၼ်မူၼ်းႁူၺ်ႈလိုၼ်းသုတ်း ၼႂ်းသၵ်ႉၵရဵတ်ႈပီတႆး 2118 ၼီႈၼႆႉၶႃႈ။ ယဝ်ႉၵေႃႈ လိူၼ် 12 ၼၼ်ႉ တေၵႂႃႇလပ်းသုတ်းသဵင်ႈ ႁူပ်ႉထူပ်းၺႃး ဝၼ်းၸၼေႇ ဝၼ်းသဝ် တီႈ 30 ၼႂ်းဝၼ်းလိုၼ်းသုတ်း ၶွင်လိူၼ်ႁူၺ်ႈတီႈ 11။ ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ် 12 လွင်ႈ 15 ၶမ်ႈ လိူၼ်ၵူပ်ႉလပ်းၵိၵ်ႈၼေႃႈ။ ပေႃးယဵပ်ႇယၢင်ႈၶဝ်ႈၵႂႃႇ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ တီႈ 1 တေငဝ်ႈၶဝ်ႈၼႂ်းလိူၼ်ႁူၺ်ႈတီႈ 12 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၵေႃႈ တေယဵပ်ႇယၢင်ႈၶဝ်ႈၵႂႃႇ ႁူပ်ႉထူပ်းၺႃး လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ၼႂ်းဝၼ်းတေငဝ်ႈၶဝ်ႈ သၵ်ႉၵရဵတ်ႈပီတႆး 2119 ၼီႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃႈၸေးလေး တေၵႂႃႇၵႃႉၵႂႃႇၶၢႆ ႁဵတ်းၼင်ႇႁိုဝ်လႆႈ ႁဝ်းၶႃႈ ၸွႆႈၵၼ်ထွမ်ႇယိၼ်းၼေႃႈ ၸွႆႈၵၼ်သျႄးပၼ် ၵဵဝ်ႇလူၺ်ႈလွင်ႈထမ်ႇမတြႃး ၸဝ်ႈသြႃႇပၼ်ႇတိတ ၸဝ်ႈသြႃႇတႃႇသႅင်ႁဝ်းၶႃႈ မိူဝ်ႈသိၼ်ပူၼ်ႉမႃး ႁဝ်းၶႃႈၵေႃႈ လႆႈထွမ်ႇယိၼ်းၸွမ်းၵၼ်ၵႂႃႇယဝ်ႉ။ ၵဵဝ်ႇလူၺ်ႈလွင်ႈၼုသတိ တင်း 10 ယိူင်ႈ 10 ပိူင် ပီႈၼွင်ႉႁဝ်းၶႃႈ။ ပုတ်ႉထႃႇၼုသတိ၊ ထမ်ႇမႃႇၼုသတိ၊ သင်ႇၶႃႇၼုသတိ၊ သီႇလႃႇၼုသတိ၊ ၸႃႇၶႃႇၼုသတိ၊ တေႇဝတႃႇၼုသတိ၊ ဢုပထမႃႇၼုသတိ၊ မရၼၼုသတိ၊ ၵႃႇယၶၼ်ႇထႃႇၼုသတိ၊ ဢႃႇၼႃႇပႃႇၼႃႇၼုသတိ မီးယူႇတင်း 10 ၶေႃႈ ၸႃႉၸိူဝ်းၼႆႉ။ သိၼ်ၼႆႉၵေႃႈ ထိုင်ပၢတ်ႈထိုင်လႄႈၶွင် သင်ႇၶႃႇၼုသတိ။ သင်ႇၶႃႇၸဝ်ႈ ႁဝ်းလီၼပ်ႉယမ်ၵူဝ်းၵႂၢႆႇ မီးတၢင်းၽၢင်ႉသတိ ၼပ်ႉယမ်ၵူဝ်းၵႂၢႆႇၼင်ႇႁိုဝ် ထွမ်ႇယိၼ်းၸွမ်းၵၼ် ပဵၼ်သဵင်ၶွင် ၸဝ်ႈသြႃႇတႃႇသႅင် ၸဝ်ႈသြႃႇပၼ်ႇတိတ ၸဝ်ႈႁဝ်းၶႃႈ ပဵၼ်ၽွၼ်းလီၽွၼ်းၵျႃႉ လႆႈပၢတ်ႈႁေႃးဝႆႉ ပဵၼ်ၶေႃႈဢေႃးဝႃႇတတြႃး ၸွမ်းၵၼ်ၼႆလႄႈ ၵူၺ်းၼႃႇ ၸဝ်ႈႁဝ်းၶႃႈတႄႉ လႆႈလွၼ်ႉၵႂႃႇယဝ်ႉၼေႃႈ။ ပေႃးၸိူင်ႉၼင်ႇၼၼ် ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ် ၵမ်းမႃး ႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မႂ်ႇသုင်ၶႃႈ ႁဝ်းပေႃႈၸေးလေး ပၢၼ်ၵဝ်ႇၶႃႈဢေႃႈ။ 062 649 9249။ ယဝ်ႉ ၵမ်းၼႆႉ သင်ႇၶႃႇၼုသတိ သမ်ႉဝႃႈထႅင်ႈၵမ်းၼႆႉ။ သင်ႇၶႃႇၼုသတိၼႆႉ မီးလၢႆမဵဝ်းဢေႃႈ တၵႃႇၶဝ်ၼေႃႈ။ ၽူႈသိၼ် ၽူႈသိၼ် ၽူႈထမ်းႁဝ်းၶဝ် ထွမ်ႇလီလီ။ ထၢင်ႇသင်ႇၶႃႇၼုသတိၼႆႉ မၼ်းမီးလၢႆမဵဝ်းၼႆ။ ၼိုင်ႈ သင်ႇၶႃႇဢရိယႃႇၶဝ်ၸဝ်ႈ လႆႈမၵ်ႉလႆႈၽူဝ်ႇၼၼ်ႉ ႁွင်ႉဝႃႈသင်ႇၶႃႇ။ သွင် သင်ႇၶႃႇရ ဢၼ်ၵဝ်ႁၵ်ႉမႂ်း မႂ်းႁၵ်ႉၵဝ် ၵဝ်ၽၢတ်ႇမႂ်းလႆႈ မႂ်းၽၢတ်ႇၵဝ်လႆႈ မႂ်းတၢႆၵဝ်ႁႆႈ ၵဝ်ႁႆႈမႂ်းတၢႆ လွင်ႈသေလၢႆ တင်းမူတ်းတင်းသဵင်ႈၼၼ်ႉ ႁွင်ႉဝႃႈသင်ႇၶႃႇရ။ ၵမ်းၼႆႉ ၵူဝ်ဢိုပ်းၵူဝ်ယၢၵ်ႈ ႁႃဝႆႉၸူႉဝႆႉႁွမ်ဝႆႉတွမ်ဝႆႉ ၵူႈၸိူဝ်ႉၵူႈမဵဝ်း ၼင်ႇႁိုဝ်ပေႃးလႆႈ လဵင်ႉတူဝ်လဵင်ႉၸႂ် လဵင်ႉႁိူၼ်းလဵင်ႉယေး လဵင်ႉမေးလဵင်ႉၽူဝ် လဵင်ႉလုၵ်ႈလဵင်ႉလၢင်းၵႂႃႇ ၼင်ႇႁိုဝ်တေမၢၵ်ႈမီးလီပဵၼ်ၼၼ်ႉ သင်ႇၶႃႇ ၵူဝ်ဢိုပ်းၵူဝ်ၵၼ်ႈ ၵူဝ်လႆႈၶွႆပိူၼ်ႈ ႁွင်ႉဝႃႈသင်ႇၶႃႇၼေႃႈ။ ၼႆႉမီးသၢမ်ပႃးႁိုဝ် မီးသၢမ်ပႃးယဝ်ႉ။ သင်ႇၶႃႇၵူဝ်ဢိုပ်း သင်ႇၶႃႇရ ၼေႃႈ သင်ႇၶႃႇၵူဝ်ဢိုပ်း သင်ႇၶႃႇရ။ ၵမ်းၼႆႉ သမ်ႉထႅင်ႈ ႁင်းၸႂ်ႈ ႁင်းၸႂ်ႈ ၼေႃႈ ႁင်းၸိုဝ်ႈ ႁင်းၸိုဝ်ႈ ပဵၼ်မၼ်းၼၼ်ႉႁိုဝ် ဢမ်ႇၸႂ်ႈႁိုဝ် ၼႆႉၵေႃႈ သင်ႇၶႃႇဝႆႉ ၼေႃႈ ၼႆႉၵေႃႈ သင်ႇၶႃႇဝႆႉ ၵူဝ်ဢိုပ်းၵူဝ်ၵၼ်ႈ လႆႈပဵၼ်သင်ႇၶႃႇပၢၼ်ၵေႃႈ မဵဝ်းၼိုင်ႈ။ သမ်ႉထၢင်ႇမၼ်းပဵၼ်ၵေႃႉၼၼ်ႉၵေႃႉၼႆႉ ဢၼ်ႁဵတ်းၼၼ်ႉႁဵတ်းၼႆ ႁင်းၸႂ်ႈ ႁင်းၸႂ်ႈ ၼႆႉၵေႃႈ သင်ႇၶႃႇဝႆႉ ၼေႃႈ။ သင်ႇၶႃႇရ သမ်ႉမီးထႅင်ႈ သင်ႇၶႃႇဢရိယဢုပု သမ်ႉၶဝ်ႈမၵ်ႉၶဝ်ႈၽူဝ်ႇယဝ်ႉ ၼေႃႈ ၵမ်းၼႆႉ သမုတယသင်ႇၶႃႇ ၵမ်းၼႆႉ ဢၼ်ၼိုင်ႈၽလိူင်သင်ႇၵၢၼ်းၼႆႉလႄႈ ဢၼ်ႁပ်ႉတႃႇၼတၢင်းတၢၼ်း ၶပ်ႉၶဝ်ႈၼမ်ႉသွမ်းပၼ် ႁွင်ႉဝႃႈ သမုတယသင်ႇၶႃႇၼႆႉၼေႃႈ။ သမုတိသင်ႇၶႃႇၼႆႉ ၺၢပ်ႈမႃးၼႂ်းသိမ်ႇဢၼ်ၼၼ်ႉ ၺၢပ်ႈမႃးၼႂ်းသိမ်ႇဢႃႉ ၼေႃႈ ႁွင်ႉဝႃႈ သမုတိသင်ႇၶႃႇၼႆႉ ၺၢပ်ႈမႃးၼႂ်းသိမ်ႇ ပဵၼ်သင်ႇၶႃႇ ၽုတ်းပွၵ်ႈဢွၵ်ႇမႃးၼေႃႈ ၼႆႉပဵၼ်ထမ်းသၼႃႇၽြႃးပဵၼ်ၸဝ်ႈ။ ယဝ်ႉ ၵမ်းၼႆႉ ပေႃးဢမ်ႇမီးတၢင်းသတိ ၵမ်းၼႆႉ ႁဝ်းဢမ်ႇမီးတၢင်းသတိၼႆႉ သင်ႇၶႃႇဢမ်ႇမီးတၢင်းသတိ ဢၼ်ႁဝ်းဢမ်ႇမီးတၢင်းသတိလႄႈ လွင်ႈၵိၼ်လွင်ႈယမ်ႉလွင်ႈႁွမ်ၵေႃႈယဝ်ႉ ပေႃးဢမ်ႇမီးတၢင်းသတိလႄႈ ၵိၼ်သဵင်ႈၵေႃႈသဵင်ႈဢႃႉ တုၵ်ႉၶထႅင်ႈၼမ်ၼမ်ၵူၺ်း။ လွင်ႈႁၵ်ႉလွင်ႈပႅင်း ႁၵ်ႉၼႃႇဢလႃးပလႃးၵေႃႈ ၵုမ်ႇမႆႈၵုမ်ႇလိူတ်ႇၵူၺ်း ၼေႃႈ ပေႃးဢမ်ႇမီးတၢင်းသတိလႄႈ လူဝ်ႇလႆႈမီးတၢင်းသတိယဝ်ႉ ၵမ်းၼႆႉ သင်ႇၶႃႇ သမုတယသင်ႇၶႃႇၼၼ်ႉ ႁဝ်းလူဝ်ႇလႆႈသတိၼမ်ၼမ် ၼေႃႈ။ ၼင်ႇႁိုဝ်မၼ်းတေဢမ်ႇပဵၼ်ဝၸီႇဢပျၢတ်ႈ ၼင်ႇႁိုဝ်မၼ်းတေဢမ်ႇပဵၼ်မၼေႃးဢပျၢတ်ႈ ၼင်ႇႁိုဝ်မၼ်းတေဢမ်ႇပဵၼ်ၵႃႇယႃႉဢပျၢတ်ႈ ၵႃႇယႃႉၼၼ်ႉ မၼ်းသူႇမီးၼေႃႈ ဝၸီႇလႄႈမၼေႃးၼႆႉ မၼ်းသူႇလွတ်ႈလႆႈ ၼႆဝႃႈ ၼေႃႈ။ တၵႃႇၶဝ်ထွမ်ႇလီလီ သင်ႇၶႃႇၼုသတိၼႆႉၼေႃႈ တေဢမ်ႇလွတ်ႈလႆႈမီးၵႃႈလႂ်လႃႇၼႆ ၵူၼ်းလွင်ႈဢၼ်လႆႈသမ်ႇမုၵ်ႉပုၵ်ႉၶၢတ်ႈၵၼ် လွင်ႈလႆႈဝႃႈႁင်းၵၼ် ၶႃႈသိုဝ်ႉၶၢႆသဵင်ၵၼ် ၼေႃႈ ၸိူဝ်းၼၼ်ႉ ပိူၼ်ႈဝႃႈ လီလႆႈသတိတႄႉတႄႉ။ ပေႃးၶႂ်ႈဝႄႈလွတ်ႈဢပၢတ်ႈ လွင်ႈလၢတ်ႈလွင်ႈၸႃ လွင်ႈသင်ႇၶႃႇၽိတ်းပိူင်ႈၼႆလူးၼႆၼေႃႈ။ ႁဝ်းဝႃႈ မုၼ်ၸဝ်ႈ ၸဝ်ႈသင်ႇၶႃႇပၢင်ႇၼႆလူးၼႆ မၼ်းႁဵတ်းလီၼႆလႃႈ။ ပေႃးမၼ်းႁဵတ်းလီၼၼ်ႉ ႁဝ်းသမ်ႉၵႂႃႇဝႃႈဢဝ်တိၵ်းတိၵ်း ႁဝ်းၵႂႃႇသမ်ႉဢဝ်တိၵ်းတိၵ်း ပေႃးၼႆတႄႉ ပုင်ႇၸၢမ်ႇတႅၵ်ႇမၼ်းၼႆႉ မိူၼ်ၸိူင်ႉ သင်ႇၶႃႇပႃးၼၼ်ႉ ဢၼ်မၼ်းလီၼၼ်ႉ မိူၼ်ၼင်ႇၵႂၢႆးဢိူၵ်ႇၵူမ်ႇၼေႃႈ။ ၵႂၢႆးတူဝ်ၼၼ်ႉ မၼ်းဢိူၵ်ႇၵူမ်ႇယဝ်ႉ ၶဝ်ႈထိူၼ်ႇၵႂႃႇ ၵမ်းလဵဝ် သမ်ႉၶိုၼ်းၶဝ်ႈၵႂႃႇၸွမ်းႁွႆးၵႂၢႆးတူဝ်ၼၼ်ႉ ၵူမ်ႇမၼ်းၶိုၼ်းၼုၵ်ႉႁဝ်းထႅင်ႈယဝ်ႉ။ ၼႆႉၼေႃႈ သတိထွမ်ႇလီလီၼႆႉလႆႈ သင်ႇၶႃႇၼုသတိ လူဝ်ႇလႆႈသတိဢၼ်ၼႆႉ ဢဝ်မႃးလႄႈ လူဝ်ႇလႆႈသတိဢၼ်ၼႆႉ ႁိုဝ်တေဝႃႈၼၼ်လႄႈ လွင်ႈသတိသမ်ႇမုၵ်ႉပုၵ်ႉၶၢတ်ႈၼႆႉ မိူဝ်ႈပၢၼ်သင်ႇၶႃႇပႃးၼၼ်ႉ မုၼ်ၸဝ်ႈပႃးၼၼ်ႉ ပႃးၼႆႉ မၼ်းႁဵတ်းၼၼ်ၼႆႉ မၼ်းႁဵတ်းၼႆၼႆႉ ၵမ်ႉၶႂ်ႈလူ ၵမ်ႉၶႂ်ႈဝႆႈၶဝ် ၵမ်ႉၶႂ်ႈသႃၶဝ် ၵမ်ႉၶႂ်ႈထူပ်း ၵမ်ႉၶႂ်ႈၺႃးၶဝ် ၵမ်ႉၶႂ်ႈယူႇ ၵမ်ႉၶႂ်ႈတၢၼ်းၶဝ် ဢၼ်ၼႆႉ ႁဝ်းသမ်ႉဢွၵ်ႇသူပ်းဢွၵ်ႇပၢၵ်ႇႁဝ်းတိၵ်းတိၵ်း ပေႃးၼႆတႄႉ မိူၼ်တင်းႁဝ်းၼုၵ်ႉၵူမ်ႇၸွမ်းမၼ်းယဝ်ႉဝႃႈ။ ႁဝ်းဢမ်ႇၶႂ်ႈလူ ယႃႇၶႂ်ႈၼႄပိူၼ်ႈ၊ ႁဝ်းဢမ်ႇၶႂ်ႈဝႆႈ ယႃႇၶႂ်ႈၼႄပိူၼ်ႈ၊ ႁဝ်းဢမ်ႇၶႂ်ႈလူၶႂ်ႈတၢၼ်း ယႃႇလၢတ်ႈၼႄပိူၼ်ႈ။ ဝႆႉၼႂ်းမူၵ်ႇႁူဝ်ၸႂ်ႁဝ်း ပိူၼ်ႈၵေႃႈဢမ်ႇမႃးၸႅတ်ႈသဵဝ်ႈႁဝ်းလူး။ ၶိင်းၼၼ်ႉ ဢၼ်ၼႆႉၼႆႉ မၼ်းဢမ်ႇၶႂ်ႈဝႆႈဢႃႈ၊ မုၼ်ၸဝ်ႈပႃးၼႆႉ မၼ်းဢမ်ႇၶႂ်ႈဝႆႈဢႃႈ၊ သင်ႇၶႃႇပႃးၼႆႉ မၼ်းပိူၼ်ႈမႃးထၢမ်ႁဝ်းလူး။ ပေႃးႁဝ်းဢမ်ႇလၢတ်ႈၼႄပိူၼ်ႈ ပိူၼ်ႈႁူႉ။ ၵမ်းၼႆႉ ႁဝ်းသမ်ႉဝႃႈ ႁဝ်းဢမ်ႇၶႂ်ႈဝႆႈ ၵေႃႈဢမ်ႇၶႂ်ႈလူ ၵေႃႈဢမ်ႇၶႂ်ႈသႃၵဝ်ၼႆ ၵႂႃႇၸွမ်းၵၼ်ၼေႃႈ ၵႂႃႇၸွမ်းၵၼ်ၼႃႇ ၼုၵ်ႉၵူမ်ႇပႅတ်ႈၸွမ်းၵၼ်ၼေႃႈ ၼေႃႈ။ မိူၼ်ၼင်ႇၵႂၢႆးတူဝ်ၼၼ်ႉ ၶဝ်ႈထိူၼ်ႇၵႂႃႇ ႁဝ်းၵႂႃႇၸွမ်းလင်ဢႃႈ ဢၼ်ၼုၵ်ႉယိူဝ်ႈၼုၵ်ႉယၢင်း ႁဝ်းၵေႃႈပၢတ်ႇပတ်းပိတ်းဢဝ်မူတ်းယဝ်ႉ ၼႆတေႃႈဝႃႈ သင်ႇၶႃႇၼုသတိ ၼႆဝႃႈၼၼ်ၼႃႇၼေႃႈ။ ႁႂ်ႈလႆႈမီးတၢင်းသတိ ၼႆဝႃႈ ၼေႃႈ။ ဝၸီႇသင်ႇၶႃႇရၼၼ်ႉ ယႃႇပေႁႂ်ႈမၼ်းမီးတႃႉ၊ ဝၸီႇယႃႇပႅတ်ႈ ႁႂ်ႈမၼ်းလွတ်ႈသၢင်းၵၢင်း ၽိူဝ်ႇမၼ်းဢေႇၵမ်း ၼႆဝႃႈၼေႃႈ။ ပေႃးမီးၼႂ်းၸႂ်ႁဝ်းတႄႉ မၼ်းပဵၼ်မၼေႃးပႅတ်ႈဝႆႉ၊ မၼေႃးပႅတ်ႈၼႆႉ မၼ်းၼၵ်းၵႃႈႁိုဝ်ၵဝ်ႇ၊ မၼေႃးၶိူင်ႈသၢႆၸႂ် ၶိင်းၽႂ်ဢမ်ႇႁူႉလွင်ႈၼႆလူး။ ၼႆႉပဵၼ်သင်ႇၶႃႇၼုသတိၼႆႉ လူလႆႈဢွၼ်ၵၼ် ဝႄႈႁင်းၽႂ်ႁင်းမၼ်း ႁႂ်ႈလႆႈမီးတၢင်းသတိ ၼင်ႇႁိုဝ်ပေႃးတေဢမ်ႇပႅတ်ႈတိူဝ်ႉႁဝ်းၼၼ်ႉ ႁဝ်းပေႃးၵတ်းၸႂ်ၶေႃးသၢမ်းသႃႇၼႆဝႃႈ။ ၵွၼ်ႇၽိတ်းၵႂႃႇၵေႃႈ မၼ်းၵႂႃႇႁင်းမၼ်းၵူၺ်းၼေႃႈ။ ႁဝ်းဝႃႈမုၼ်ၸဝ်ႈပႃးၼႆႉ မၼ်းႁဵတ်းတြႃးၼႆႉၵေႃႈ လွႆးလွႆးမႃး မၼ်းတေဢၢႆပိူၼ်ႈႁင်းမၼ်းၵူၺ်း၊ မၼ်းတေလူမ်ႉၵႂႃႇ မၼ်းပိင်ႈၵႂႃႇႁင်းမၼ်းၵူၺ်း၊ မၼ်းတေလီ မၼ်းတေတၢင်းလီ မၼ်းတေမီး မၼ်းတေႁူႉ မၼ်းတေႁၼ်၊ တၢင်းၶီၵေႃႈ မၼ်းတေႁူႉ မၼ်းတေႁၼ်၊ မၼ်းႁဵတ်းၵူၺ်း မၼ်းတေပဵၼ်ၵူၺ်း ႁၼ်ၵူၺ်းမၼ်း ၼႆဝႃႈ။ ၵမ်းၼႆႉ ႁဝ်းသမ်ႉၵႂႃႇဢဝ်သမ်ႉပေႉ သမ်ႉပေႉ ပေႃးၼႆ တေဢွင်ႇႁဵတ်းတႄႉၵေႃႈယဝ်ႉ ႁဵတ်းတႄႉၵေႃႈယဝ်ႉ ပႅတ်ႈဢၼ်ၼၼ်ႉၼႃႇ သမ်ႉမႃးၸင်းႁဝ်းထႅင်ႈယဝ်ႉ သမ်ႉမႃးၸင်းႁဝ်းထႅင်ႈဢႃႈၼေႃႈ။ ၵမ်းႁဝ်းၵႆႉၶႆႈၼႄပိူၼ်ႈၵွၼ်ႇ ပိူၼ်ႈယိၼ်းၸွမ်းၵႂႃႇ ၸိူင်ႉၼၼ်ၵေႃႈ ပေႃးပိူၼ်ႈယုမ်ႇႁဝ်းၵေႃႈ ၸွမ်းဝႃႈၸွမ်းၵၼ်သဵင်ႈယဝ်ႉ။ တွင်းဝႃႈ သင်ႇၶႃႇၼုသတိၼႆ ၵဝ်တႄႉၵဝ်ဢမ်ႇၵႂႃႇႁၼ် ယိၼ်းၶိင်းၼၼ်ႉလၢတ်ႈၼႄၵဝ် ၼႆ မၼ်းလူဝ်ႇလႆႈသတိတႄႉတႄႉ ယဝ်ႉၸင်ႇလွတ်ႈဢပျၢတ်ႈ ၼႆဝႃႈၼေႃႈ။ သႃႇထု သႃႇထုၶႃႈ။ ဢၼ်ၼႆႉၵေႃႈ သင်ႇၶႃႇၼုသတိၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇၵႂၢမ်းပူႇႁဝ်းၼၢႆးႁဝ်း လႆႈတႅမ်ႈဝႆႉဝႃႈ ဢမ်ႇၼပ်ႉယမ်တေႃႇၽိူင်း ၵေႃႈႁႂ်ႈၼပ်ႉယမ်မဵတ်ႉၶဝ်ႈ၊ ဢမ်ႇၼပ်ႉယမ်မုၼ်ၸဝ်ႈ သြႃႇၸဝ်ႈၼႆ ၵေႃႈႁႂ်ႈၼပ်ႉယမ်သၢင်ႇၵၢၼ်း ၼႆၶႃႈယဝ်ႉ ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်းႁဝ်းၶႃႈ လွင်ႈသႃႇသၼႃႇဢၼ်ဝႃႈၼၼ်ႉၵေႃႈ လူဝ်ႇလူဝ်ႇ ၽႂ်လႂ်မေႃဝိၼ်ႇဝၢႆႇၼပ်ႉယမ်ၵေႃႈ တေပဵၼ်ပုၼ်ႈၽွၼ်းလီတေႃႇတူဝ်ၽႂ်ၸႂ်မၼ်း။ ပရိယတ်ႉတိသႃႇသၼႃႇ ၸႅတ်ႈၸႄးတူၺ်းဝႃႈ ၵၢမ်ႇၸတႃႇဝႃႇသၼႃႇႁဝ်း တေထုၵ်ႇလွင်ႈလႂ် တေပႆသဵၼ်ႈတၢင်းလႂ် တေပဵၼ်တၢင်းၶိုၼ်ႈယႂ်ႇမၼ်ႈၵိုမ်းႁဝ်း ၼႆ ပိူၼ်ႈႁွင်ႉပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ တီႈၵဝ်တေၵျၢင်ႉတေၵမ်ၼႆႉ တေၵျၢင်ႉၵမ်ၼပ်ႉယမ်လွင်ႈလႂ်မၼ်းတေလီ ၼၼ်ႉပိူၼ်ႈႁွင်ႉဝႃႈ ပတိပတ်ႉတိသႃႇသၼႃႇ။ ၵမ်းၼၼ်ႉၵေႃႈ ပေႃးႁဝ်းလိူၵ်ႈယွႆႈၸႅတ်ႈၸႄးမႅၼ်ႈလီယဝ်ႉၼႆၵေႃႈ ႁဝ်းၵေႃႈတေလႆႈယဵပ်ႇယၢင်ႈၶဝ်ႈၵႂႃႇၼႂ်း ပတိဝေႇတသႃႇသၼႃႇ တေမီးတၢင်းတဵတ်ႈယဵၼ်ပၢၼ်ပဵၼ်ၵူၼ်း ၵႃႇယမူတ်းသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇထွင်ႇ ပိုင်ႈၺႃးပၼ် ဝူတ်ႈၵၢမ်ႇ ၵၢမ်ႇၸတႃႇႁဝ်းယဝ်ႉၼႆၵေႃႈ ႁဝ်းတေမီးတၢင်းတဵတ်ႈယဵၼ်ၶႃႈ။ တူဝ်ႁဝ်း ၵႃႇယ တူဝ်ၶိင်းႁဝ်း ဢမ်ႇၸပ်းယေႃးၵႃႇၶၢၼ်ၸႂ် ဢမ်ႇလႆႈတုၵ်ႉၶတူဝ် ၼၼ်ႉၶႃႈယဝ်ႉ။ ၼၼ်ႉၵေႃႈ ပိူဝ်ႈဝႃႈသင်လႃႇ ႁဝ်းမီးတၢင်းတဵတ်ႈယဵၼ် လွင်ႈၵႃႇယတူဝ်ႁဝ်း ဢမ်ႇလႆႈၸပ်းယေႃးၵႃႇ ဢမ်ႇလႆႈတူၵ်းတၢင်းယၢပ်ႇၵိၼ်း ပီႈၼွင်ႉႁဝ်းၶႃႈၼေႃႈ။ ပတိဝေႇတသႃႇသၼႃႇႁဝ်းၵေႃႈ လႆႈၸႂ်ႉလႆႈၸၢမ်းယဝ်ႉ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း ႁဵတ်းမႃးႁႃလႆႈ မၼ်းမူတ်းမၼ်းသႂ် ၸႂ်မၼ်းၸႅတ်ႈၸၢင်ႇ တၢင်းလႅင်းပၢင်ႇ ၼႂ်းတီႈႁဝ်းၼပ်ႉယမ်ၵူဝ်းၵႂၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ယူႇၸွမ်းၽႂ်လႂ်ၵေႃႈလႆႈ တေၵိၼ်ၶဝ်ႈ တေလိုဝ်ႈတေၼွၼ်း တေလပ်းတီႈလႂ်ၵေႃႈလႆႈတင်းသဵင်ႈ။ ၼၼ်ႉၵေႃႈ ၵွပ်ႈပိူဝ်ႈဝႃႈ ႁဝ်းပွင်ႇၸႅင်ႈလႅင်းၼႂ်းၵၢၼ်သႃႇသၼႃႇ။ ၵၢၼ်သႃႇသၼႃႇ ဢမ်ႇၸႂ်ႈဢဝ်ပေႉဢဝ်ၵၢၼ်ႉတေႃႇၽႂ်လႂ်၊ ဢမ်ႇၸႂ်ႈဝႃႈ ဢဝ်တၢင်းပၢႆးဝူၼ်ႉ တၢင်းၵျၢင်ႉၵမ်တူဝ်ၸဝ်ႈၵဝ်ႇ မႂ်းတေလႆႈႁဵတ်းၼင်ႇၼၼ် ၸွင်ႇတေလႆႈ၊ မႂ်းတေႁဵတ်းၼင်ႇၼႆ ၸွင်ႇတေလႆႈ၊ မႂ်းတေလႆႈပႆၸွမ်းၵူၼ်းၵဝ် ၸွင်ႇတေလီ။ ဢမ်ႇၸႂ်ႈၶႃႈ ပီႈၼွင်ႉႁဝ်းၶႃႈ။ သႃႇသၼႃႇ ဢမ်ႇၸႂ်ႈၶေႃႈႁႅမ်ငႅၼ်း ဢမ်ႇၸႂ်ႈၶေႃႈပၼ်တၢင်းၵိၼ်းတေႃႇၽႂ်လႂ်။ သႃႇသၼႃႇၵေႃႈ ပွင်ႇဝႃႈ ပဵၼ်သဵၼ်ႈတၢင်းထႅင်ႈသဵၼ်ႈၼိုင်ႈ တႃႇၵူၼ်းတီႈတေသိုပ်ႇပႆၵႂႃႇ ၼႂ်းလေႃးၵ တေပဵၼ်ၽွၼ်းလီၽွၼ်းၵျႃႉ ၵၢမ်ႇၸတႃႇဝႃႇသၼႃႇ ဢလၢင်းၽႂ်ၼမ် ၵေႃႉၼၼ်ႉၵေႃႈ တေၸဵဝ်းဢွင်ႇဢွၼ်တၢင်းပိူၼ်ႈ ပဵၼ်ၼင်ႇၼႆဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၸႆးပၵၢၼ် မိူင်းၽၢင်ၶႃႈ မိူဝ်ႈၼႆႉ ၽိတ်ႈပၢင်းမႃးဝႆႉ ဢဝ်ပေႃႈၸေးလေး ၵူမ်ႇတၼ်းၶိုတ်းပိူၼ်ႈ ၼၼ်ႉၼေႃႈ တႃႇတီႈတေတႆႈလိူၼ်မူၼ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 15 ပီႈၼွင်ႉႁဝ်းၶႃႈ လိူၼ် 12 မူၼ်းၼေႃႈ။ ၸိူဝ်းၸႃႉတေၵႂႃႇလႄႇပွႆးလႄႇလၢမ်းၵၢင်ၶမ်ႈၵေႃႈ တႆႈၵၢင်ၼႂ်၊ ၸိူဝ်းၸႃႉတေၵႂႃႇၵၢၼ်ၵႂႃႇၵျွင်းၵၢင်ၼႂ် ႁဝ်းၵေႃႈတႆႈၵၢင်ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်းၶႃႈ၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ ပေႃးႁဝ်းၶႃႈတႆႈတီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်းႁဝ်းၼႆၵေႃႈ ၶႅၼ်းတေႃႈ ႁႂ်ႈႁဝ်းၶႃႈမီးၵူၼ်းပႂ်ႉၼေႃႈ ပီႈၼွင်ႉႁဝ်းၶႃႈ။ မိူဝ်ႈႁဝ်းတႆႈတဵၼ်းၼၼ်ႉ ၵွပ်ႈပိူဝ်ႈဝႃႈ တဵၼ်းပဵၼ်ၾႆး ပီႈၼွင်ႉႁဝ်းၶႃႈ။ တႆႈၼႃႈၶဵင်ႇၽြႃး ယႃႇပေတႆႈၼိူဝ်ၶဵင်ႇၽြႃး ၾႆးမၼ်းၵျၢမ်းၼႃႇ။ ဢဝ်ယၢၼ်ၶဵင်ႇၽြႃး မွၵ်ႈဝႃးသွင်ဝႃးၵေႃႈလႆႈ၊ ဢဝ်ၶူင်ႇ ဢဝ်ပၢၼ်ႉ ဢဝ်ၽိူၼ် ဢဝ်မႃးတမ်း ယဝ်ႉၵေႃႈ ၸွင်ႇၵွႆႈဢဝ် ပိူၼ်ႈႁွင်ႉဝႃႈ ပၢၼ်ႉလဵၵ်း သႂ်ႇသၢႆးယမ်ၼမ်ႉ ဢဝ်တဵၼ်းပၵ်းလူင်းၼႂ်းသၢႆး ၵူဝ်းၵႂၢႆႇတႆႈ ပီႈၼွင်ႉႁဝ်းၶႃႈ။ ၸႆးပၵၢၼ်မိူင်းၽၢင်ၼႆႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႄႉတႄႉလႆႈ တီႈၼမ်ႉမေႃႇ 20 ဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း။ မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် မႃးတီႈဝၢၼ်ႈမႄႈၼႃႉ တီႈသႅင်ၸရိယႃႇ သိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး တီႈဝၢၼ်ႈမႄႈၼႃႉဢေႃႈ။ တၢင်းမိူင်းပၢဝ်ႉ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်းၸႄႈဝဵင်းပၢဝ်ႉ တီႈသႅင်ပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ သႅင်ၸိၼ်းၸႅင်ႈၸေႇသုတ်ႉ မႃးပိုတ်ႇၽူႈယူႇ တီႈႁိူၼ်းမႄႈထဝ်ႈၵီႇ ထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး။ ပေႃးႁဝ်းၶႃႈလုၵ်ႉတၢင်းလၵ်းတႅင်ႇမႃး ငွၵ်းၵႂႃႇၽၢႆႇသၢႆႉ ၵႂႃႇတၢင်းတႃႈလူတ်ႉ ၶိဝ်းၶွင်လၢဝ်းထွင်းၼၼ်ႉၶႃႈ ပူၼ်ႉတီႈၼၼ်ႈၵႂႃႇ ယူႇႁၢင်ဝၢၼ်ႈပုၼ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁၢင်ဝၢၼ်ႈၵွင်မႆႉႁႆႈ လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး ယဝ်ႉၵေႃႈ တၢင်းမူင်ႈပွၵ်ႉ သၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင် ပုၵ်ႉၸေႃႇတီႈၼၼ်ႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ၼွင်ႉၼၢင်းပေႇ သႅင်ဢေႃးရဝၼ်း ၸပ်းၵၼ်တင်း သႅင်ၼမ်ႉမၼ်း ပေႃးတေႃးထေႃး သႅင်ၵဝ်ႇ ၸပ်းၵၼ်တင်း သႅင်တီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၵၢမ်ႇၸတႃႇဝႃႇသၼႃႇ ၵူၼ်းဝၼ်းသွၵ်ႉၵျႃႇ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် သိုဝ်ႉထီႇထူဝ်းထီႇၵၼ်ၼၼ်ႉ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းဢၢင်ႇၵႃႇ ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် ပေႃးၵေႃႉလႂ်ပဵၼ်ၵူၼ်းလုၵ်ႈဝၼ်းသွၵ်ႉၵျႃႇ။ ၵူၺ်းၼႃႇဝႃႈ တႃႇတီႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈၵၼ် ဝၼ်းမိူဝ်ႈၽုၵ်ႈ တႃႇတီႈတေဢွၵ်ႇႁိူၼ်းၵႂႃႇ ၵႂႃႇၽုၺ်ႇသႅင် ၵႂႃႇၶျႃႉၶူဝ်းၵုၼ်ႇ ၵၢတ်ႇဝၼ်းၵၢတ်ႇဝူင်ႈၵၢတ်ႇလိူၼ်သေတႃႉၼႆၵေႃႈ ၼႂ်းဝၼ်းၸၼေႇဝၼ်းသဝ်ၼၼ်ႉ ပိူၼ်ႈဢမ်ႇလႄႉၵၼ်ႁၢင်ႈၶိူင်ႈ ဢမ်ႇလႄႉၵၼ်သုင်းသွင်ႇ ၶူဝ်းလဵင်းတီႈမၼ်းပဵၼ်သီၶဵဝ်လႄႈ ပိူၵ်ႇမၢၵ်ႇၸွၵ်း။ ပိူၼ်ႈႁဵတ်းႁၢင်ႈႁဵတ်းၽၢင် ၺႃးဝၼ်းၸၼေႇ ၼႂ်းသိူဝ်ႈသွင်သီၼႆႉၶႃႈ။ ပိူၼ်ႈလႄႇၵၼ် ၼုင်ႈၶူဝ်းလဵင်း မူၼ်ႈထဝ်ႈမူၼ်ႈၼုမ်ႇၼႄႇ သွမ်ႈထဝ်ႈသွမ်ႈၼုမ်ႇၼႄႇ ၸႃႉၸိူဝ်းၼႆႉ သီၵမ်ႇထဝ်ႈၼႄႇ သီလႅင်သီၶွင်ႇ သီလိူင်ၼႄႇ သီၶမ်းၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶေႇၶျႃႇ ၵမ်းၼၼ်ႉၵေႃႈ ႁဵတ်းၵႅင်ႈၸလမ်ယူႇၼႂ်းၸႂ်သေလႄႈ ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ၸလမ်တီႈၼႆႈ ဢမ်ႇၸႂ်ႈဝႃႈ ၽၢင်မေႃႈၽၢင်ဝၢၼ်ႇ ပေႃႉလုၵ်ႈပေႃႉမေး ပိတ်ႉလုၵ်ႈပိတ်ႉမေး ဢမ်ႇၸႂ်ႈ။ ႁဵတ်းၵႅင်ႈၸလမ်ယူႇၼႂ်းၸႂ် ၸွင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၼၼ်ႉၶႃႈယဝ်ႉ။ ပေႃးၺႃးဝၼ်းၸၼေႇဝၼ်းသဝ် ပဵၼ်တၢင်းၵျၢင်ႉလီၵမ်လီ ၵူၼ်းသိုပ်ႇၵူၼ်းပၢၼ် သိုပ်ႇပၢၼ်လုၵ်ႈလၢၼ်ပီႈၼွင်ႉတႆး သိုပ်ႇသၢၼ်တိုဝ်းၵမ်ၵၼ်မႃး ပဵၼ်ပုၼ်ႈၽွၼ်းလီၼႃႇ ၸိူဝ်ႉၸႃႉႁဝ်းၶႃႈ ယူႇၼႂ်းလူၵ်ႈၶွင်လေႃးၵီႇယႃႉ ဢၼ်လႂ်လီဢၼ်လႂ်ၵျႃႉ ဝိၼ်ႇဝၢႆႇၵျၢင်ႉၵမ်ၼပ်ႉယမ် ပဵၼ်ၽွၼ်းလီတေႃႇႁဝ်း ႁဵတ်းတေႃႇၵေႃႇမၢၼ်ႇသင်တၼ်းယၼ်ၶိုၼ်ႈ။ ႁဝ်းမီးတၢင်းၸိၼ်ႇသႃႇ ႁဝ်းမီးတၢင်းသႃႇယႃႇသိူဝ်းၸႂ်ၶမ်ႈၼႂ် ႁဝ်းဢမ်ႇလႆႈတုၵ်ႉၶတူဝ်တုၵ်ႉၶၸႂ်။ မိူဝ်ႈလႂ်မႆႈတၢင်းၼွၵ်ႈ မႆႈတၢင်းၼႂ်း ဢၼ်လႂ်တီႈႁဝ်းၶႃႈ လႆႈယူႇယၢၼ်ၵႆ တၢင်းၶီတၢင်းလိူတ်ႇတၢင်းမႆႈ ပဵၼ်တၢင်းၵျၢင်ႉလီၵမ်လီ ဢမ်ႇလႆႈႁႂ်ႈၽႂ်လႆႈတုၵ်ႉၶယၢပ်ႇၵိၼ်းၵွပ်ႈပိူဝ်ႈႁဝ်း ပဵၼ်ပုၼ်ႈၽွၼ်းလီၶႃႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ မွင်ၵေႃႉၵေႃႈ ဢမ်ႇပွင်ႇၸႅင်ႈလႅင်းလီ ၵႂႃႇၼပ်ႉယမ်ၽိတ်းသၢႆလႄႈ ႁဵတ်းႁႂ်ႈငိုၼ်းၶမ်းပေႃးဢမ်ႇမီးႁေပွၵ်ႈ ႁဵတ်းလႆႈမႃးၵူႈဝၼ်းဝၼ်း တူၺ်းလူး တူဝ်ၸဝ်ႈၵဝ်ႇလႆႈမႃး ဝၼ်းၼိုင်ႈ 3 ၸွႆႉ ဝၼ်းၼိုင်ႈ 300 သမ်ႉဝႃႈႁႂ်ႈဢဝ်ၵႂႃႇၶႄႇပၼ်ပိူၼ်ႈ 1 ဝၼ်းၼၼ်ႉ 2 ၸွႆႉ 200 ၵိုတ်းဝႆႉတႃႇတူဝ်ၸဝ်ႈၵဝ်ႇ တႃႇတေၵိၼ်တေယမ်ႉ တႃႇတီႈတေလဵင်ႉလုၵ်ႈလၢင်း ၵိုတ်း လွႆႉလဵဝ် ၸွႆႉလဵဝ် ၽိူဝ်ႇႁူႉတူဝ်မႃးၵေႃႈ ပေႃးလႆႈသုမ်းလႆႈသဵင်ႈယဝ်ႉ ပဵၼ်ၼမ်ႉႁႆႈၼမ်ႉႁွင်ႉမႃးႁႃ။ ပေႃးၸိူင်ႉၼင်ႇၼၼ် ယႃႇပေႁႂ်ႈမၼ်းလႆႈပဵၼ်။ ပေႃးၸိူင်ႉၼင်ႇၼၼ် သဵၼ်ႈသၢႆမၢႆတၢင်း တႃႇတီႈလုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈႁူပ်ႉထူပ်းထိုင်ၺႃးၼၼ်ႉ ႁဝ်းၶႃႈမီးတၢင်းၶတ်းၸႂ်ယူႇတႃႇသေႇ။ ပီႈၼွင်ႉႁဝ်းၶႃႈ မွင်ၵေႃႉ ၵွပ်ႈပိူဝ်ႈဝႃႈ ဢမ်ႇႁူႉတၼ်းပိူၼ်ႈ ဢမ်ႇႁူႉလွၵ်းလၢႆးလွၵ်းလဵၼ်းပၢၼ်ပဵၼ်ၵူၼ်းၼႆလႄႈ ၵိုင်ႉၵၢင်ႉလႅၼ်ႈၸွမ်းပိူၼ်ႈ ပိူၼ်ႈၵေႃႈၸၵ်းၸုင်ဢဝ်ၵႂႃႇ ဢဝ်ပီႈၼွင်ႉတႆးၵႂႃႇပႅတ်ႈၵႂႃႇလႅၼ်ၵိၼ် ဢမ်ႇၶႂ်ႈမၼ်းပဵၼ်ဢေႃႈ။ ပီႈၼွင်ႉႁဝ်းၶႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပူႇၸေႃႇၵူဝ်းၵႆႇလႆႈ တီႈသၢၼ်သူမ်တဵတ်းၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈထဝ်ႈၵီႉ မႄႈပႃႇၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်ႇ ပူင်ႇၼမ်ႉမႆႈ တီႈသႅင်သူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၶႃႈ ဝၼ်းၸၼေႇ ဝၼ်းသဝ် တီႈ 9 မိူဝ်ႈၽုၵ်ႈၵေႃႈလီၶႃႈ။ တၼင်းၼူၺ်ႇ ဝၼ်းတိတ်ႉ တီႈ 10 ၵေႃႈလႆႈလီၶႃႈ။ တၼင်းလႃႇ ဝၼ်းၸၼ် တီႈ 11 ၶႃႈ။ ၵျႃႇသပတေး ဝၼ်းၽတ်း တီႈ 14 ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ပေႃးယိူၼ်ႉလႆႈပႂ်ႉလႆႈ ဢွၵ်ႇၵၼ်ဝၼ်းလိူၼ်မူၼ်းၶႅမ်ႉၼႃႇ ပဵၼ်ဝၼ်းႁူဝ်ၶဝ်ႈပႃး သွၵ်ႉၵျႃႇ ဝၼ်းသုၵ်း တီႈ 15 ပဵၼ်လိူၼ် 12 မူၼ်းတဵမ်ႁူၺ်ႈ ဝၼ်းၼၼ်ႉၵေႃႈၶႅမ်ႉလီၼႃႇ။ ၸိူဝ်းၸႃႉတေသိုဝ်ႉလူတ်ႉလႃးၵႃးၶီႇၵၼ်ၶႃႈ ပီႈၼွင်ႉမႄႈသၢႆ တႃႈၶီႈလဵၵ်း မိူင်းပူး မိူင်းပဵင်း မိူင်းၵူဝ်း မိူင်းလဵၼ်း ပူႇၸေႃႇၵူဝ်းၵႆႇလႆႈ တၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၼ်းၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ယဝ်ႉၵေႃႈ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်း မႃးတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇၼေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်ႇၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း ဝၼ်းၸၼေႇ ဝၼ်းသဝ် တီႈ 9 တၼင်းၼူၺ်ႇ ဝၼ်းတိတ်ႉ တီႈ 10 တၼင်းလႃႇ ဝၼ်းၸၼ် တီႈ 11 လႆႈလီၼႃႇၶႃႈ။ ၵျႃႇသပတေး ဝၼ်းၽတ်း တီႈ 14 လႆႈလီၼႃႇၶႃႈ။ လဵင်ႉၸဝ်ႈတီႈၸဝ်ႈတၢင်း ၶၢႆႉတီႈယူႇတီႈၵိၼ်ၵေႃႈ ဝၼ်းတီႈ 9 ဝၼ်းတီႈ 10 11 ယဝ်ႉၵေႃႈ ဝၼ်းတီႈ 14 ၶႅမ်ႉလီၼႃႇၶႃႈ။ လွင်ႈၶၢႆႉတီႈယူႇတီႈၵိၼ် ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဢၼ်ၼႆႉၶႃႈ ၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႈ ၶျုမ်ၶျူၼ်းဝၢၼ်ႈလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၶႃႈ။ တၢင်းဝဵင်းၶျႆးၵေႃႈ တီႈဝၢၼ်ႈလၢႆႈ တႃႈလေႃႉပွၵ်ႉ မူႇတီႈ 18 သဵၼ်ႈတၢင်းၶိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း တီႈဝဵင်းၶျႆးၶႃႈ။ ပီႈၼွင်ႉတၢင်း ပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႆႇလႆႈ တီႈလဵဝ်ၵူၺ်းၶႃႈ တီႈလဵၼ်ႇႁႃႈၸၵ်းသၢၼ် သဵၼ်ႈတၢင်းလဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် ပူႇၸေႃႇလႆႈတီႈၼၼ်ႈ။ ပီႈၼွင်ႉဝဵင်းလမ်းပၢင်း ၼႂ်းဝဵင်း ပူႇၸေႃႇၵူဝ်းၵႆႇလႆႈ တီႈသႅင်ႇမႄႈပႃႈမႃႇလီႇ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်း ပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈ ဝၢၼ်ႈမေႃႈ ဢိူင်ႇပူင်ယၢင်ၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႈၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၸၼေႇ ဝၼ်းသဝ် တီႈ 9 ၼႂ်းလိူၼ်ႁူဝ်တီႈ 11 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းထိုၵ်ႇၺႃး လိူၼ် 12 မႂ်ႇၶိုၼ်ႈ 9 ၶမ်ႈ ပဵၼ်ဝၼ်းလီဝၼ်းမျၢတ်ႈဝၼ်းထုၼ်းၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈ ပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ၶူးမိူင်း ဝဵင်းၵဵင်းမႂ်ႇ တီႈႁဝ်းၶႃႈၵႂႃႇပုၵ်ႉၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ်ၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်းတီႈ 5 ႁွင်ႈတီႈ 5 လုၵ်းတၢင်းၼႂ်းသုတ်းၶႃႈ ပုၵ်ႉၸေႃႇလႆႈတီႈၼၼ်ႈ။ တၢင်းမိူင်းတႆးၶႃႈဢေႃႈ ပီႈၼွင်ႉႁဝ်းၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႉၸေႃႇတီႈလၢင်းၶိူဝ်း တီႈသႅင်ၼၢင်းၼၢင်း လၢင်းၶိူဝ်း ဝၢၼ်ႈလူင်ပွၵ်ႉ ဢွၵ်ႇဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ မိူင်းတူၼ် မိူင်းဝႃႈ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ဢေႃႈ တီႈသႅင်ႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ႈယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းတႆးပွတ်းႁွင်ႇ တၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႉၸေႃႇတီႈတၢင်ႉယၢၼ်းၶႃႈ။ တီႈသႅင်ႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႉၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ မိူင်းတႆးလႄႈမိူင်းထႆး တႆးၽွမ်ႉၽဵင်ႇၵၼ် ၼႂ်းလိူၼ် 12 မူၼ်း သွၵ်ႉၵျႃႇ တီႈ 15 ၼႆႉၶႃႈ။ မိူဝ်ႈၽုၵ်ႈၼၼ်ႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃးသွင်ၼမ်ႉၼႃး တေၸႃႉႁႅၵ်ႈထႆၼႃးသွမ်ႈၼႃး လီငိူင်ႉဝႄႈ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းဢွၵ်ႇ ၽီလူင်ယူႇၼႃႈၽၢႆႇတၢင်းဢွၵ်ႇ မၼ်းမူၺ်ႉလွင်ႈၵူၺ်ႈဢွႆႈ ဢမ်ႇလီတေၸႃႉ ၽုၵ်ႇသွမ်ႈတႅပ်းဢိတ်ႇၵိၼ်ၵူၺ်ႈလႄႈဢွႆႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ဢမ်ႇမႃး မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်ႈ မၢၵ်ႇႁူဝ်ၶႅပ်းတိၼ် ပႆႇလီၶႃႈ ၵႅပ်းၼဵတ်ႈတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီၸႃႉ ၸိူဝ်းၼႆႉ လီငိူင်ႉဝႄႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈလီၼႃႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ဢဝ်လႅမ်ၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ဝၼ်းၶွပ်ႈၶူပ်ႇဝၼ်းၵိူတ်ႇဝႃႈ ၸိူဝ်းၸႃႉၽူဝ်ႁဝ်းဝႃႈ မေးႁဝ်းဝႃႈ တေဢွၵ်ႇတႃႇပႆတၢင်းၵႆ ႁႅၼ်းၶူဝ်းၵုၼ်ႇ ၵႂႃႇၵႃႉၶၢႆတၢင်ႇဝၢၼ်ႈတၢင်ႇမိူင်း ၶႅမ်ႉၼႃႇၶႃႈ။ တႆႈမိူဝ်ႈၽုၵ်ႈ တေၸႃႉၽုၺ်ႇသႅင်ႇၵေႃႈ ၶႅမ်ႉလီၼႃႇ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶီႈတူၵ်းသႂ်ႇၼင်ႇၽႃႉ 23 ၸိုဝ်ႈ တေသၼ်ထီႇယၢမ်း ၽုၺ်ႇသႅင်ႇလွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး ယုၵ်ႉ ၶီႈတူၵ်းသႂ်ႇၼင်ႇပၢတ်ႈႁႃႈ ၸိုဝ်ႈဝႃႈ သုၽယုၵ်ႉ ယုၵ်ႉၵႂႃႇယုၵ်ႉမႃး ပဵၼ်မင်ႇၵလႃႇ ၶၢႆႉတီႈယူႇတီႈၵိၼ် ၶပ်ႉၶူဝ်းၵုၼ်ႇမႂ်ႇ ၽုၵ်ႇသွမ်ႈ ဢဝ်ယွတ်ႈဢဝ်ဝႂ်လႆႈလီၼႃႇ ၵွပ်ႈပိူဝ်ႈပဵၼ်ဝၼ်းမႁႃႇသလေႃးၵ ၶဝ်ႈလူၼ်ႉၶိုဝ်ႈတူင်ႇယၢၼ်း ဢူဝ်းလူဝ်းလူဝ်း ၶႅမ်ႉၼႃႇ။ မိူဝ်ႈၽုၵ်ႈၼႆႉ ပဵၼ်ဝၼ်းလိတ်ႉတတိတ်ႉထိပႃး တေၸႃႉႁဵတ်းႁႆႈႁဵတ်းသူၼ်ဝႃႈ ၽုၺ်ႇၵိဝ်ႇၽုၺ်ႇတၢင်းဝႃႈ ႁဵတ်းၵိဝ်ႇႁဵတ်းတၢင်းဝႃႈ ၸႃႉၸိူဝ်းၼႆႉ ဢၢပ်ႇလိူၼ်လုၵ်ႈဢွၼ်ႇဝႃႈ ၸႃႉၸိူဝ်းၼႆႉ ၶႅမ်ႉၼႃႇ။ မိူဝ်ႈၽုၵ်ႈ သႂ်ႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈလႆႈလီၼႃႇ။ ပၢႆပေႃးပဵၼ်ဝၼ်းႁူဝ်ဢွၵ်ႇ တေၸႃႉၵူပ်ႉၵူႈ သူင်ႇမၢဝ်ႇသၢဝ် ၶဝ်ႈႁိူၼ်းၶဝ်ႈႁေႃ ၶႅမ်ႉၼႃႇ ၼႂ်းဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၸူမ်းသိူဝ်းၸွမ်းၶႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တဵဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ ၸဵဝ်းလႆႈႁူပ်ႉထူပ်းတၢင်းမၢၵ်ႈမီး ၸဵဝ်းလႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်ၼိုင်ႈ ၶေႃႈယွၼ်းသူးတွင်းထိုင် သၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း ၸဵဝ်းလႆႈႁူပ်ႉထူပ်းထိုင်ၺႃး တၢင်းၵဵဝ်ႇၸႃး ယႃႇပေလႆႈၽိတ်းပိူင်ႈႁိူင်းၵိူင်း ၼႂ်းမႃႇမီႇဝၢၼ်ႈမိူင်း မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈပိၼ်ႇၸသီႇလႁႃႈပႃး ၵဵဝ်ႇၸႃးလွင်ႈလႂ်ၵေႃႈ ၶႅၼ်းတေႃႈႁႂ်ႈၸဵဝ်းလႆႈ ၵႂႃႇထိုင်ယိူင်းမၢႆၸႂ်ၸၢမ်ႇ ႁပ်ႉၶၢမ်ႇဢဝ် ပိတ်ႉၸုပၼ်ႇ ဢၼႃႇၵၢတ်ႈမိူဝ်းၼႃႈ ႁႂ်ႈပီႈၼွင်ႉႁဝ်းၶႃႈ ယူႇလီမၢၵ်ႈမီးလီသေဢွၼ်တွၼ်းသေၵဝ်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသျႃးမႃႉ မျႃႉသျႃးမျႃႉ မျွၵ်ႈသျႃးမျွၵ်ႈ ထွၵ်ႈသျႃးထွၵ်ႈ ဢွင်ႇသျႃးဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ သႃႇထု သႃႇထု သႃႇထု။ မႁႃႇၵရုၼိၵေႃး ၼႃႇထေႃး ႁိတႃႇယ သပ်ႉပပႃႇၼိၼင်ႇ ပုရဵတွႃႇ ပႃႇရမီႇ သပ်ႉပႃႇ ပတေႃး သမ်ႇပေႃးထိမုတ်ႉတမင်ႇ။ ဢေတေန သစဝၸေန သေႃးတိမေ ႁေႃးတု သဗ္ဗဒါ၊ သေႃးတိတေ ႁေႃးတု သဗ္ဗဒါ။